ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵုသူဝ်ႇမႂ်ႇ ႁႂ်ႈလႆႈၶၼ်ၶၼ်ၽႂ်းၽႂ်း ႁေႃးဝႆႉမိူဝ်ႈလိူၼ် 8 တုတိယ မႂ်ႇ 13 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ၊ ပီၶရိတ်ႉ ဝၼ်းသဝ် ဝၼ်းတီႈ 1 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ် ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ဢတ်ႉတၽႃႇဝင်ႇ ပရိၸ်ႉၸၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် ပီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ဢတ်ႉတၽႃႇဝင်ႇ ပရိၸ်ႉၸၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် ပီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ဢတ်ႉတၽႃႇဝင်ႇ ပရိၸ်ႉၸၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် ပီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ဢၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆ မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ တူဝ်ၵေႃႈယႃႇပေၶဵင်ႈ ၸႂ်ၼၼ်ႉၵေႃႈယႃႇပေၶဵင်ႈ တူဝ်ၼၼ်ႉၵေႃႈယႃႇပေယွၼ်ႇယၢၼ်း ၸႂ်ၼၼ်ႉၵေႃႈယႃႇပေယွၼ်ႇယၢၼ်းၼႆႉ ၼႆႉႁွင်ႉဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင် ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉ။ ပေႃးယၢၼ်းပူၼ်ႉ သမ်ႉႁၼ်ယူႇဢမ်ႇဝူၼ်ႉ ၸၢင်ႈပဵၼ်ထိၼမိတ်ႉထ ႁႂ်ႈလပ်းငဝ်ႁဝ်ၼွၼ်းၼႆႉ။ ပေႃးႁဝ်းယၢၼ်းပူၼ်ႉၵေႃႈ ပွင်ႇဝႃႈ တူဝ်ႁဝ်းၼႆႉတေငေႃးၼႆႉ။ ပေႃးငေႃးၵေႃႈ ငေႃးၵႂႃႇငေႃးမႃးၵေႃႈ ႁဵတ်းႁႂ်ႈႁဝ်းပဵၼ်ထိၼမိတ်ႉထ ၶ ႁႂ်ႈလပ်းငဝ်ႁဝ်ၼွၼ်း။ ၵႃႈၼႆႉ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ မၼ်းတေႁဵတ်းႁႂ်ႈႁဝ်းၵၢၼ်ႉ ႁႂ်ႈႁဝ်းသၼ်ႇ။ ပေႃးႁဝ်းၶဵင်ႈၼႃႇၼႃႇၼႆၵေႃႈ ၼၼ်ႉပွင်ႇဝႃႈ ဢဝ်သတိၼမ်းၼႃႈ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ ႁႂ်ႈဢဝ်သမႃႇထိၼမ်းၼႃႈ။ ပေႃးႁဝ်းယူႇၵၢင်ၵၢင်ၼႆ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈ။ ၸႂ်ၵေႃႈဢမ်ႇၶဵင်ႈ တူဝ်ၵေႃႈဢမ်ႇၶဵင်ႈ၊ ၸႂ်ၵေႃႈဢမ်ႇယွၼ်ႇယၢၼ်း တူဝ်ၼၼ်ႉၵေႃႈဢမ်ႇယွၼ်ႇယၢၼ်းၼႆ။ ၼင်ႇႁိုဝ်လႄႈ မၼ်းတေပဵၼ်မၸ်ႉၸျိမ သဵၼ်ႈတၢင်းသၢႆၵၢင်ၼၼ်ႉ ႁဝ်းၵေႃႈတေလႆႈမီးၺၢၼ်ႇ သမ်ႇမႃႇတိတ်ႉထိ တၢင်းႁၼ်ၸူးၸႂ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸူးၸႂ်ႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ ၼႂ်းတီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းတီႈၸႂ်ဢၼ်ႁူႉၼၼ်ႉ။ ၵူၺ်းၵႃႈ ဢွၼ်တၢင်း ႁဝ်းယင်းပႆႇႁၼ်ၸဵပ်း၊ ႁဝ်းယင်းပႆႇႁၼ်တုၵ်ႉၶ၊ ႁဝ်းယင်းပႆႇပွင်ႇၸႂ်ၼိူဝ်ဢၼတ်ႉတ သၽေႃးတိူဝ်ႉၼႆၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ထူၺ်ႈၸႂ်ၶဝ်ႈၵိူတ်ႇ ထူၺ်ႈၸႂ်ဢွၵ်ႇတၢႆ၊ ဢမ်ႇၼၼ်ၵေႃႈ ထူၺ်ႈၸႂ်ၶဝ်ႈပဵၼ် ထူၺ်ႈၸႂ်ဢွၵ်ႇလူႉ၊ ဢမ်ႇၼၼ်ၵေႃႈ ပွင်းၵိူတ်ႇ ဝႅပ်ႇတၢႆ။ ၼႆႉႁႂ်ႈဢဝ်သတိၼႆႉ မႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ။ မိူဝ်ႈဢၼ်ၸႂ်မၼ်း တိုၵ်ႉၸူမ်ယူႇၼႂ်းတႂ်ႈၼမ်ႉ ၼႂ်းၼင်လိၼ်သၢႆးယူႇၼၼ်ႉၼႆႉ လႄႈသင်၊ ဢမ်ႇၼၼ်ၵေႃႈ ဝိၼ်ယူႇၼိူဝ်ဢႃႇၵၢတ်ႇၵၢင်ႁၢဝ် ၵႂႃႇၵူႈတီႈၵူႈတၢင်းယူႇၼၼ်ႉ လႄႈသင်၊ မၼ်းၸၢင်ႈပဵၼ်ၸိူင်ႉၼၼ်။ ပေႃးႁဝ်းပွႆႇၵေႃႈ ဝိၼ်တိၵ်းတိၵ်းဢႃႈ။ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ ပူၼ်ႉၶိုၼ်ႈၵႂႃႇ မိူင်းၽီမိူင်းသၢင်ပုၼ်ႉဢႃႈ။ ပေႃးပွႆႇမၼ်းၸူမ်ၼႆၵေႃႈ ၸူမ်လူင်းၵႂႃႇထိုင်တႂ်ႈမႁႃႇဢဝီႇၸီႇပုၼ်ႉၼႃႇ။ တင်ႈတႄႇ သတ်ႉတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆးၼၼ်ႉ ပေႃးႁဝ်းပွႆႇမၼ်းၸူမ်ၵေႃႈ ၸူမ်လူင်းၵႂႃႇထိုင်တႂ်ႈပုၼ်ႉၼႃႇ။ ဢၵုသူဝ်ႇဢၼ်ဝႃႈၼၼ်ႉ ဢွၼ်ႁႂ်ႈႁဝ်းလူင်းတၢင်းတႂ်ႈ။ လွင်ႈပၢႆးဝူၼ်ႉလီ လွင်ႈပၢႆးလၢတ်ႈလီ လွင်ႈပၢႆးႁဵတ်းလီၼၼ်ႉ ဢွၼ်ႁႂ်ႈႁဝ်းလူင်းတၢင်းတႂ်ႈ။ လွင်ႈပၢႆးၶႂ်ႈႁဵတ်းလွင်ႈတၢင်းလီၼၼ်ႉၼႆၶႃႈ လွင်ႈတႃႇၼ သီႇလ သမထၼၼ်ႉလႄႈသင် ၼႆႉဢွၼ်ႁႂ်ႈႁဝ်းၶိုၼ်ႈတၢင်းၼိူဝ် တင်ႈတႄႇမိူင်းၽီၼိုင်ႈၶူင်း တေႃႇထိုင်ႁူၵ်းၶူင်း ယဝ်ႉၵေႃႈမိူင်းသၢင် ပထမၸၢၼ်ႇၼၼ်ႉ တေႃႇထိုင် 15 ၶူင်း ၼႆႉ မၼ်းဝိၼ်ၶိုၼ်ႈၵႂႃႇတၢင်းၼိူဝ်ပုၼ်ႉၼႃႇ။ ပေႃးမၼ်းလႆႈဝိၼ်ၵေႃႈ ဝိၼ်ၵႂႃႇပေႃးၸွတ်ႇ၊ ပေႃးလႆႈၸူမ်ၵေႃႈ ၸူမ်လူင်းပေႃးထိုင်တႂ်ႈၵူၼ်ႈမေႃႈၼႃးရၢႆးပုၼ်ႉၼႃႇ။ ၼၼ်ႉ ဢၵုသူဝ်ႇၼၼ်ႉ ဢွၼ်ႁႂ်ႈႁဝ်းလူင်းတၢင်းတႂ်ႈ၊ ၵုသူဝ်ႇၼၼ်ႉ ဢွၼ်ႁႂ်ႈႁဝ်းၶိုၼ်ႈတၢင်းၼိူဝ်။ ၵူၺ်းၵႃႈ မၼ်းပဵၼ်ၵၢၼ်ၶွင်ၵဝ်ႇ၊ ၵၢၼ်ၵဝ်ႇ တီႈဢၼ်ႁဝ်းလႆႈႁဵတ်းဝႆႉ ၵျၢင်ႉတိုဝ်းၵမ်ဝႆႉ ၵူၺ်းၼင်ႇၵဝ်ႇ။ ဢၼ်တီႈႁဝ်းဢမ်ႇယၢမ်ႈပဵၼ်မႃးၼႆႉ ဢမ်ႇမီးတီႈလႂ်။ ဝၢၼ်ႈၵဝ်ႇမိူင်းၵဝ်ႇႁဝ်းတႄႉတႄႉၼၼ်ႉ မၼ်းပဵၼ်ဢပႄႇသီႇၽူႇမိ။ ႁေႃႇတႄႇလူင်းလႅမ်းႁဝ်းၼၼ်ႉ မၼ်းမိူၼ်ၼင်ႇမိူင်းၽီမိူင်းသၢင်။ ပေႃးဝႃႈငိုၼ်းႁဝ်းသဵင်ႈယဝ်ႉၼႆၵေႃႈ ပိူၼ်ႈလိုပ်ႈပွၵ်ႈၶိုၼ်းၼႃႇ။ ပေႃးဢမ်ႇမီးငိုၼ်းၵေႃႈ ၼွၼ်းဢမ်ႇလႆႈ။ ပေႃးဝႃႈၼွၼ်းယူႇၼႆၵေႃႈ တေလႆႈႁဵတ်းၶႃႈၸႂ်ႉ တေလႆႈပတ်းလႆႈၽဵဝ်ႈပၼ်ပိူၼ်ႈ၊ ဢမ်ႇၸႂ်ႈၵေႃႈ ပိူၼ်ႈတေတီႉယပ်းၵႂႃႇတူၵ်းၶွၵ်ႈ။ ပေႃးဝႃႈငိုၼ်းႁဝ်းသဵင်ႈ ႁဝ်းဢမ်ႇမီးပၼ်ပိူၼ်ႈၵေႃႈ ႁဝ်းတေၺႃးတၢမ်ႇ။ ဢၼ်ၼၼ်ႉ မၼ်းပဵၼ်လွင်ႈၵၢၼ်လူၵ်ႈလေႃးၵ မိူၼ်ၼင်ႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢမ်ႇပႆႇပွင်ႉမႃးတိူဝ်ႉၼၼ်ႉ။ သႃႇသၼႃႇဢၼ်ဝႃႈၼၼ်ႉ ပဵၼ်သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ၊ ႁွင်ႉဝႃႈ ၺၢၼ်ႇပိင်ႇၺႃႇသမ်ႇမႃႇတိတ်ႉထိလႄႈ ၺၢၼ်ႇပိင်ႇၺႃႇသမ်ႇမႃႇသင်ႇၵပ်ႉပ။ မိူၼ်ၼင်ႇ သီႇလလႄႈ သမႃႇထိၼၼ်ႉၼႆႉ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ။ ၽြႃးပဵၼ်ၸဝ်ႈႁဝ်း ဢမ်ႇပွင်ႉမႃးၼႆၵေႃႈ မၼ်းတိုၼ်းမီးႁင်းၵူၺ်းမၼ်း။ မိူၼ်ၼင်ႇ သိၼ်သီႇလ ႁႃႈသဵၼ်ႈ မၼ်းၵေႃႈပဵၼ်ၶိူင်ႈၵျၢင်ႉတိုဝ်းၵမ် ၶွင်ၶုၼ်ၸၵ်ႉၵဝတ်ႉတိရႃႇၸႃႇ ႁွင်ႉဝႃႈ ၶုၼ်သႅင်။ ဢမ်ႇလႆႈဢဝ်ဢႃႇဝုတ်ႉ ဢမ်ႇလႆႈဢဝ်လွင်ႈၼၢတ်ႈလွင်ႈၵွင်ႈ တိုၵ်းတေႃးၵၼ်၊ ဢဝ်သိၼ်သီႇလ တိုၵ်းတေႃးၵၼ်ၼင်ႇၵဝ်ႇ။ ဝႃႈၶုၼ်ၸၵ်ႉၵဝတ်ႉတိရႃႇၸႃႇ။ မိူၼ်ၼင်ႇသိၼ်ပႅတ်ႇၼႆႉၵေႃႈ မိူၼ်ၼင်ႇၸဝ်ႈပႃႇရမီႇၶဝ် ဢၼ်ႁူမ်ႈပႃးၽြႃးပဵၼ်ၸဝ်ႈႁဝ်း တင်ႈတႄႇၽြႃးပဵၼ်ၸဝ်ႈပဵၼ်ငဝ်ႈၼၼ်ႉ ဢမ်ႇလူဝ်ႇလႆႈၵႂႃႇယွၼ်းတီႈဝုၼ်ၸဝ်ႈ ဢမ်ႇလူဝ်ႇၵႂႃႇယွၼ်းတီႈလႂ်ၼင်ႇၵဝ်ႇ။ သိၼ်ပႅတ်ႇၼၼ်ႉ တိုၼ်းၵျၢင်ႉတိုဝ်းၵမ်ဢဝ်ႁင်းၵူၺ်း ၼႂ်းဢုပူဝ်းသထသိၼ် 15 ၶမ်ႈ။ ပေႃးယဝ်ႉ ဝူၼ်ႉပၢၵ်ႇယဝ်ႉၵေႃႈ ၶဝ်ႈဢထိထၢၼ်ႇလီလီ ၼင်ႈၽႃႇဝၼႃႇ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ တူၺ်းဢႃႇၼႃႇပႃႇၼသတိလႄႈသင် ငဝ်ႈႁၢၵ်ႈဢၵျွင်းၶွင်သမထ 40 ၼၼ်ႉ မၼ်းပဵၼ်ဢႃႇၼႃႇပႃႇၼသတိ။ တူၺ်းလူမ်းၶဝ်ႈဢွၵ်ႇ ယဝ်ႉၵေႃႈ ၸုၼ်ႉဢႃႇယုဢသၢၵ်ႈသၢႆၸႂ်ၸဝ်ႈၵဝ်ႇ။ ဢၼ်ၼႆႉၵေႃႈ မိူၼ်ၼင်ႇၸဝ်ႈပႃႇရမီႇ ဢၼ်တိုၵ်ႉသၢင်ႈပႃႇရမီႇယူႇ ဢၼ်ပဵၼ်သတ်ႉတဝႃႇတင်းမူတ်းတင်းသဵင်ႈၼၼ်ႉ ယင်းပဵၼ်သတ်းၼိုင်ႈ ယင်းႁူႉၸၵ်းၵမ်သိၼ်ဢဝ်သိၼ် တင်ႈတႄႇသိၼ်ပႅတ်ႇ ဢမ်ႇလူဝ်ႇၵႂႃႇယွၼ်းတီႈလႂ် ၵေႃႈႁူႉၸၵ်းၵမ်ႁင်းၵူၺ်း။ မိူၼ်ၼင်ႇသိၼ် 10 သိၼ် 108 သိၼ် 227 သိၼ် 300 ပၢႆၼၼ်ႉၼႆသင် ဢၼ်ၼႆႉတေလႆႈပဵၼ်သိၼ် ၶဝ်ႈမႃးၼႂ်းမၵ်ႉဢႅင်ႇၵႃႇ။ ပေႃးဝႃႈသိၼ်သိၵ်ႉၶႃႇပုတ်ႈၼၼ်ႉ မၼ်းပဵၼ်သိၼ်ၶွင်ၵိုၵ်းၵမ်ႇၽႃႇ။ သိၼ်ဢၼ်ၶဝ်ႈမႃးၼႂ်းမၵ်ႉဢႅင်ႇၵႃႇၼႆႉ မၼ်းပဵၼ်သိၼ်ၶွင်ပရမတ်ႉ ပဵၼ်သိၼ်ၶွင်ပုတ်ႉထသႃႇသၼႃႇ ပဵၼ်သမႃႇထိၶွင်ပုတ်ႉထသႃႇသၼႃႇ။ ဢၼ်ၼႆႉႁဝ်းၸႅၵ်ႇလႅင်းယူႇလီဝႃႈ ၼႂ်းသီႇလလႄႈသမႃႇထိၼႆႉ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ တၢၼ်ႇတီႈၵႂႃႇပဵၼ်ၵူၼ်းပဵၼ်ၽီၼၼ်ႉ ၼၼ်ႉၵေႃႈ ႁဝ်းယၢမ်ႈပဵၼ်မႃး ပေႃးၸွတ်ႇၸေးသဵင်ႈမူတ်းယဝ်ႉ။ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ၼႂ်းဝၼ်းမိူဝ်ႈၼႆႉ လႄႈ လွၵ်းလၢႆးတႃႇတေႁဵတ်း ဢၼတ်ႉတဝိပသ်သၼႃႇၼၼ်ႉ ႁဝ်းတေလႆႈဢဝ်ၵၢၼ် တီႈဢၼ်ႁဝ်းဢမ်ႇယၢမ်ႈႁဵတ်းပွၵ်ႈ ႁွင်ႉဝႃႈၵုသူဝ်ႇမႂ်ႇ။ မိူၼ်ၼင်ႇ ဝုၼ်ၶမ်းၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးဝႆႉယူႇ မိူဝ်ႈပထမဢေႃးဝႃႇတ ႁွင်ႉဝႃႈ ႁွင်ႉဝႃႈ သမ်ႇမႃႇပထၢၼ်းသီႇၼၼ်ႉ ပေႃးပွင်ႇၵႂၢမ်းတႆးႁဝ်းၼၼ်ႉ ႁွင်ႉဝႃႈ ဢၵုသူဝ်ႇ လွင်ႈတၢင်းၽိတ်း ဢၵျွင်းဝၼ်းလင် တီႈတူဝ်ၸဝ်ႈၵဝ်ႇ လႆႈႁဵတ်းဝႆႉယဝ်ႉၼၼ်ႉ လႆႈႁဵတ်းယဝ်ႉၼၼ်ႉ ႁဵတ်းသင်မႃးၵေႃႈယဝ်ႉယႃႇ ယႃႇပေဢဝ်ၶိုၼ်းမႃးၶူၼ်ႉ ဢဝ်မႃးဝူၼ်ႉ ဢဝ်မႃးဢုပ်ႇ ဢဝ်မႃးႁဵတ်းထႅင်ႈ။ မၼ်းပဵၼ်ၶွင်လွင်ႈ မၼ်းပဵၼ်ၶွင်လွင်ႈဢၼ်တၢႆယဝ်ႉ ဢမ်ႇဢဝ်ၶိုၼ်းလႆႈယဝ်ႉ။ ယဝ်ႉၵေႃႈ ဢၵုသူဝ်ႇ ဢၼ်ယင်းဢမ်ႇပႆႇယၢမ်ႈႁဵတ်းၼၼ်ႉ ယႃႇပေႁဵတ်း။ ယဝ်ႉၵေႃႈ ၵုသူဝ်ႇမႂ်ႇ တီႈဢၼ်ႁဝ်းယင်းဢမ်ႇပႆႇလႆႈၼၼ်ႉ ၼင်ႇႁိုဝ်လႄႈတေလႆႈၼၼ်ႉ ၶတ်းၸႂ်ႁႂ်ႈမၼ်းလႆႈ။ ယဝ်ႉၵေႃႈ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းဝႆႉၼၼ်ႉၼႆၵေႃႈ ၶိုဝ်းပႂ်ႉပႃးၸွမ်းတူဝ်ႁဝ်းသေႇသေႇ။ ၼႆႉပဵၼ်ပထမဢေႃးဝႃႇတ။ ယဝ်ႉၵေႃႈ ၸႃႉဢၼ်သူပဵၼ်ၸဝ်ႈရႁၼ်းတႃႇ ၼႂ်း 1000 ပၢႆၼၼ်ႉ ၵႂႃႇလႂ်ၵေႃႈ ယႃႇပေၵႂႃႇၸွမ်းၵၼ်သွင် ၵႂႃႇတီႈလႂ်ၼိုင်ႈၵေႃႉၼိုင်ႈၵေႃႉ ဢဝ် ဢၼ်တီႈပိူၼ်ႈမႃးလူႇတၢၼ်း ปัจจัย သီႇပိူင်သီႇပႃးၼၼ်ႉ ဢၼ်တီႈလႆႈသႂ်ႇသွမ်းလႄႈသင် လႆႈလူႇယႃႈယႃလႄႈသင် လႆႈလူႇၽႃႈသင်ႇၵၢၼ်းဢီႈသင်လႄႈသင် ၼင်ႇႁိုဝ်လႄႈ ပိူၼ်ႈတေဢမ်ႇသုမ်းလၢႆ။ သူၼႆႉပဵၼ်ၼႃးၼႃႈ ပိူၼ်ႈႁွင်ႉဝႃႈပဵၼ်ၼႃးလီ ၼႃးလီပႅတ်ႇလွၵ်း။ မိူၼ်ၼင်ႇ ပေႃးပဵၼ်ၸဝ်ႈရႁၼ်းတႃႇ မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ ၵွပ်ႈပိူဝ်ႈဝႃႈ ၼႂ်း 1000 ပၢႆၼၼ်ႉ ပဵၼ်ၸဝ်ႈရႁၼ်းတႃႇသဵင်ႈသဵင်ႈ။ တေႃႈၼင်ႇ သေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ ယင်းဢမ်ႇမီး ပဵၼ်ရႁၼ်းတႃႇသဵင်ႈသဵင်ႈ ၼႂ်း 1000 ပၢႆၼႆႉ။ ၸွင်ႇတေဝႃႈ ၵုသူဝ်ႇ ဢၵုသူဝ်ႇၵဝ်ႇ တီႈဢၼ်သူတတ်းၶၢတ်ႇလႆႈယဝ်ႉၼၼ်ႉ တေလႆႈဝႃႈၸိူင်ႉၼၼ်ၼႃႇ။ ဢၵုသူဝ်ႇမႂ်ႇၵေႃႈ မၼ်းတိုၼ်းဢမ်ႇမီးယဝ်ႉ။ ၵုသူဝ်ႇမႂ်ႇ တီႈဢၼ်သူလႆႈႁဵတ်းၼၼ်ႉၵေႃႈ ႁွတ်ႈၸွတ်ႇထိုင်တီႈယွတ်ႈတီႈပၢႆယဝ်ႉ။ ၵုသူဝ်ႇၵဝ်ႇၼၼ်ႉၵေႃႈ မၼ်းတဵမ်ထူၼ်ႈလီငၢမ်းယူႇယဝ်ႉ။ ၼႆႉႁွင်ႉၶိုၼ်ႈမႃးဝႃႈပဵၼ်သင်။ ၼိုင်ႈ ပေႃးပဵၼ်တႃႇၼၵေႃႈ ပဵၼ်တႃႇၼဝိသုတ်ႉထိ၊ သွင် ပေႃးပဵၼ်သီႇလၵေႃႈ ပဵၼ်သီႇလဝိသုတ်ႉထိ၊ သၢမ် ပေႃးပဵၼ်ၸႂ်ၵေႃႈ ပဵၼ်ၸိတ်ႉတဝိသုတ်ႉထိ၊ သီႇ ပေႃးပဵၼ်ပိၺ်ႇၺႃႇၵေႃႈ ပဵၼ်ပိၺ်ႇၺႃႇဝိသုတ်ႉထိ။ ဝိသုတ်ႉထိဢၼ်ဝႃႈၼၼ်ႉ မၼ်းၵိူင်းဝႃႈ မၼ်းပွၵ်ႈၶိုၼ်းတၢင်းလင်ဝႃႈ မၼ်းပဵၼ်ၵေႃႉဢၼ်ၵႂႃႇတၢင်းၼႃႈ တိုၼ်းၸႅတ်ႈၸႅတ်ႈၸၢင်ႇၸၢင်ႇ မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉ မၼ်းဢမ်ႇလူဝ်ႇလႆႈၵႂႃႇယွၼ်းၵႂႃႇထိုဝ်ဢဝ်ဢႃႈ မၼ်းတိုၼ်းပဵၼ်ႁင်းၵူၺ်းမၼ်း။ သီႇလဝိသုတ်ႉထိၼႆႉ တိုၼ်းၵိူတ်ႇၶိုၼ်ႈႁင်းၵူၺ်းမၼ်း ဢမ်ႇလူဝ်ႇၵႂႃႇယွၼ်းသိၼ် ဢမ်ႇလူဝ်ႇၵႂႃႇႁဵတ်းသင်ဢႃႈ ၵွပ်ႈပိူဝ်ႈဝႃႈပဵၼ်ၸဝ်ႈရႁၼ်းတႃႇမူတ်းယဝ်ႉ။ ဢၼ်သူလႆႈၽွမ်ႉတင်းမူတ်းတင်းသဵင်ႈယဝ်ႉၼႆႉ မၼ်းပဵၼ်ၼႃးလီ တႃႇဢၼ်ၵူၼ်းတင်းၼမ်တေပုၵ်ႇသွမ်ႈ ဢၼ်တီႈပိူၼ်ႈမီးၸိူဝ်ႉၽၼ်းလီ ပေႃးပုၵ်ႇသွမ်ႈၺႃးၼႃးလီၼႆၵေႃႈ မၼ်းတေၶိုၼ်ႈဝႆးၼၼ်ႉၼႃႇ။ ၼႆႉ ၼင်ႇႁိုဝ်လႄႈ ဢၼ်တီႈပိူၼ်ႈလႆႈမႃးၵၢပ်ႈသွမ်း ဢၼ်လႆႈမႃးသႂ်ႇဝၢတ်ႇသႂ်ႇသွမ်းလႄႈ တၢၼ်းปัจจัย သီႇပိူင်သီႇဢၼ်ၸိူဝ်းၼၼ်ႉၼၼ်ႉ ၼင်ႇႁိုဝ်လႄႈ ပိူၼ်ႈတေဢမ်ႇသုမ်းမႃးလွၵ်ႇမႃးလၢႆ။ ပေႃးတေဝႃႈတႄႉၵေႃႈ ပွင်ႇဝႃႈ ၼင်ႇႁိုဝ်လႄႈ ပိူၼ်ႈတေဢမ်ႇသုမ်းၶဝ်ႈမႃးလၢႆၼၼ်ႉၼႃႇ။ ႁဝ်းၵိၼ်ယဝ်ႉၵေႃႈ ႁဝ်းလူဝ်ႇပၼ် မွၵ်ႇသဵၼ်ႈတၢင်းသၢႆတၢင်းပၼ်ပိူၼ်ႈ ဢၼ်တီႈပိူၼ်ႈ ယင်းပႆႇယၢမ်ႈသတ်ႉထႃႇၼၼ်ႉ ၼင်ႇႁိုဝ်လႄႈ ပိူၼ်ႈတေသတ်ႉထႃႇၼၼ်ႉ တေလႆႈၶတ်းၸႂ်ႁဵတ်းႁဵတ်း တေလႆႈႁူႉဢိၼ်ႇတရေႇတူဝ်ၸဝ်ႈၵဝ်ႇ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ ၵေႃႈတေလႆႈထိင်းၼိူဝ်ႉထိင်းတူဝ် ၼၼ်ႉၼင်ႇၵဝ်ႇ။ ယဝ်ႉၵေႃႈ ဢၼ်တီႈပိူၼ်ႈယၢမ်ႈယုမ်ႇယမ်သတ်ႉထႃႇၼၼ်ႉ ၼင်ႇႁိုဝ်လႄႈ ၵၢၼ်ယုမ်ႇယမ်သတ်ႉထႃႇပိူၼ်ႈၼၼ်ႉ တေတူဝ်းတွၼ်းၶိုၼ်ႈထႅင်ႈ တေလႆႈၶတ်းၸႂ်။ ဢၼ်ၼႆႉ ယဝ်ႉၵေႃႈ ပေႃးတေဝႃႈ ႁႂ်ႈမၼ်းႁုပ်ႈၸူႉသဵင်ႈသဵင်ႈၵေႃႈ တေလႆႈဝႃႈ ဢၵုသူဝ်ႇ တီႈဢၼ်ၵူၼ်းတင်းၼမ် တေလႆႈႁဵတ်းဝႆႉၼၼ်ႉ ဢမ်ႇႁူႉဝႃႈၵႃႈႁိုဝ် တၢင်းလင်ပူၼ်ႉမႃးၼၼ်ႉ ဢဝ်ဝႆႉၵွၼ်ႇ။ မိူဝ်ႈၽွင်းယၢမ်းလဵဝ်ၼၼ်ႉ သႃႇသၼႃႇၵိူတ်ႇၶိုၼ်ႈမႃးယဝ်ႉယဝ်ႉ သႃႇသၼႃႇ ပုတ်ႉထသႃႇသၼႃႇ ၵိူတ်ႇၶိုၼ်ႈမႃးယဝ်ႉၼႆၼႆႉ ဢၼ်တီႈသူလႆႈတဵမ်ထူၼ်ႈလီငၢမ်း ႁႃႁၼ်တတ်းႁွတ်ႈၵႂႃႇ ၵိတ်ႉၸၵၢၼ်တီႈယဝ်ႉတူဝ်ႈလီၵႂႃႇၼၼ်ႉ မၼ်းထုၵ်ႇတီႈဢဝ်ၵႂႃႇသင်ႇၵႂႃႇသွၼ် တီႈဢၼ်ၵူၼ်းႁဵတ်းဢၵုသူဝ်ႇၵဝ်ႇဝႆႉၼၼ်ႉၼႆၵေႃႈ ယႃႇပေႁႂ်ႈၶဝ်ၶူၼ်ႉၶႆႈၶိုၼ်းၼႆ။ ဢၵုသူဝ်ႇမႂ်ႇတီႈယင်းပႆႇယၢမ်ႈႁဵတ်းၼၼ်ႉၵေႃႈ ယႃႇပေႁႂ်ႈႁဵတ်း။ ၵုသူဝ်ႇမႂ်ႇတီႈဢၼ်ၶဝ်ယင်းပႆႇယၢမ်ႈႁွတ်ႈယၢမ်ႈၽႅဝ်ၼၼ်ႉ ဢဝ်ၵႂႃႇသင်ႇၵႂႃႇသွၼ်ၶဝ်။ ၵုသူဝ်ႇၵဝ်ႇတီႈဢၼ်ၶဝ်မီးဝႆႉယူႇၼၼ်ႉၼႆၵေႃႈ မၼ်းပဵၼ်ပိုၼ်ႉထၢၼ် ၵေႃႈႁႂ်ႈၶဝ်ပႂ်ႉပႃးယူႇသေႇသေႇ။ ၼၼ်ႉၼႃႇ ၽြႃးပဵၼ်ၸဝ်ႈ ပေႃးတေဝႃႈပွင်ႇၵႂၢမ်းတႆးႁဝ်းၵႃႈ ပေႃးဝႃႈမိူဝ်ႈၵႃႈပၢၼ်ၽွင်းယၢမ်းၼၼ်ႉၼႃႇ ပဵၼ်ၸဝ်ႈရႁၢၼ်းတႃႇမူတ်းမူတ်း။ ဢမ်ႇၸႂ်ႈဝႃႈ မၢင်ၽဝ်ႇမၢင်ပွၵ်ႈၼႆႉ ၼႂ်းဢထၵထႃႇမၼ်းၵေႃႈ တေတႅမ်ႈဝႆႉဝႃႈ ဢၵုသူဝ်ႇၵဝ်ႇ တီႈဢၼ်တူဝ်ၸဝ်ႈၵဝ်ႇ ယၢမ်ႈႁဵတ်းဝႆႉၼၼ်ႉ ယႃႇပေၶုၵ်းၸႂ်လႆႈ။ ယဝ်ႉၵေႃႈ ဢၵုသူဝ်ႇမႂ်ႇ တီႈဢၼ်ယၢမ်ႈႁဵတ်းၼၼ်ႉ ယႃႇပေႁဵတ်း။ ၵုသူဝ်ႇမႂ်ႇ တီႈဢၼ်ယင်းဢမ်ႇယၢမ်ႈထိုင်ၼၼ်ႉၼႆၵေႃႈ ၶတ်းၸႂ်ႁႂ်ႈမၼ်းထိုင်။ ၵုသူဝ်ႇၵဝ်ႇ တီႈဢၼ်မီးဝႆႉယူႇၼၼ်ႉၼႆၵေႃႈ ႁႂ်ႈပႂ်ႉပႃးသေႇသေႇ။ ဢၼ်ၼႆႉ မၼ်းဢမ်ႇၸႂ်ႈဝႃႈ ပဵၼ်ၵႂၢမ်းလၢတ်ႈတီႈၽြႃးပဵၼ်ၸဝ်ႈလႄႈ တီႈလၢတ်ႈတီႈရႁၢၼ်းတႃႇၼႆႉ မၼ်းဢမ်ႇလၢတ်ႈလႆႈ။ ႁဵတ်းသင်လႄႈဝႃႈၼၼ်ၼႆ ၵွပ်ႈပိူဝ်ႈဝႃႈ ရႁၢၼ်းတႃႇၼႆႉ မၼ်းပဵၼ်ၵိတ်ႉၸၵၢၼ်မၼ်းသဵင်ႈယဝ်ႉ။ တႃႇတေမႃးဝႃႈ ပႅတ်ႈဢၵုသူဝ်ႇလႄႈ ယႃႇပေႁဵတ်းတၢင်းၽိတ်းယဝ်ႉ၊ ၶတ်းၸႂ်ႁဵတ်းလႆႈလႄႈ ၵုသူဝ်ႇတၢင်းလီ၊ ပႂ်ႉပႃးသေႇသေႇလႄႈ ၵုသူဝ်ႇၵဝ်ႇ တီႈတူဝ်ၸဝ်ႈၵဝ်ႇႁဵတ်းဝႆႉၼၼ်ႉၼႆႉ ဢမ်ႇပဵၼ်လႆႈ။ ၵမ်ႈၼမ်တႄႉ ၶဝ်ဝႃႈၸိူင်ႉၼၼ်ၼင်ႇၵဝ်ႇ။ ၼႂ်းဢထၵထႃႇ ၵမ်ႈၼမ်ၼမ် တီႈၶဝ်ဝႃႈဝႆႉ ပဵၼ်ပထမဝႃႇတၼႆႉ ပဵၼ်ႁွင်ႉဝႃႈ ပဵၼ်ဝၼ်းပႃႇတိမူၵ်ႉၼႆႉ ပဵၼ်ဝၼ်းဝိၼယ မၼ်းဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ပထမဢွၼ်တၢင်းၼႆႉ မၼ်းဢမ်ႇမီးၵူၼ်းၽိတ်းသိၼ်ၽိတ်းထမ်း။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈႁေႃးဢွၼ်တၢင်း ပေႃးတေဝႃႈတႄႉတႄႉၵေႃႈ ဢဝ်လွင်ႈဢၽိထမ်ႇမႃႇလွၼ်ႉလွၼ်ႉ။ ၼႂ်းဢၼတ်ႉတၼႆႉ မၼ်းပဵၼ်ဢၽိထမ်ႇမႃႇ ပဵၼ်ဢၽိထမ်ႇမႃႇ။ ၵွပ်ႈပိူဝ်ႈဝႃႈ မိူဝ်ႈၵႃႈပၢၼ်ၽွင်းၶၢဝ်းယၢမ်းၼၼ်ႉၼၼ်ႉ သုတၼ်ႇတႃႇၵေႃႈ ယင်းဢမ်ႇပႆႇၵိူတ်ႇတိူဝ်ႉ၊ ဝိၼယၵေႃႈ ယင်းဢမ်ႇပႆႇၵိူတ်ႇတိူဝ်ႉ၊ ဢၽိထမ်ႇမႃႇ ၵိူတ်ႇဢွၼ်တၢင်း။ ဢၼ်ၼႆႉ မၼ်းၶဝ်ႈၸႂ်ၽိတ်းၵၼ်ၸိူင်ႉၼႆ။ တီႈတႄႉမၼ်းဝႃႈ ဢၽိထမ်ႇမႃႇၵိူတ်ႇယဝ်ႉ။ ပေႃးဢၽိထမ်ႇမႃႇၵိူတ်ႇယဝ်ႉၼႆ သုတၼ်ႇတႃႇၸင်ႇလီၵိူတ်ႇ။ ၵေႃႈၼႆ ပေႃးသုတၼ်ႇတႃႇၵိူတ်ႇယဝ်ႉၵေႃႈ ဝိၼယၼႆႉ ၸင်ႇလီၵိူတ်ႇ။ ႁဵတ်းသင်လႄႈဝႃႈၼၼ်ၼႆ မိူၼ်ၼင်ႇ ဢၽိထမ်ႇမႃႇၵိူတ်ႇၵွၼ်ႇၼၼ်ႉၼႆ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်း လႆႈပဵၼ်ၽြႃးမႃးယဝ်ႉၼႆ ၵႂႃႇၶျွတ်ႈဢဝ်ၸိလိၼ်ႇတ သၢမ်ပီႈၼွင်ႉ ယဝ်ႉၵေႃႈ ၶျွတ်ႈဢဝ်ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ ဢုပတိတ်ႉသလႄႈ ၵုၵ်ႉၵုတ်ႉတၶဝ်ၼၼ်ႉ ယဝ်ႉၵေႃႈ လၢႆလၢႆၸဝ်ႈ လၢႆလၢႆပႃး ပၼ်ႇၸဝၵ်ႉၵီႇ ႁႃႈၸဝ်ႈၼၼ်ႉလႄႈသင် တေႃႇထိုင်မႃးၶျွတ်ႈဢဝ် ၼႂ်းမိူင်းရႃႇၸၵႁ တီႈမိူင်းၶုၼ်ႁေႃၶမ်း ပိမ်ႇပိသႃႇရ ၵူၼ်းမိူင်းတင်းမူတ်းတင်းသဵင်ႈ လႆႈပဵၼ်ဢရိယႃႇၵႂႃႇ။ မိူဝ်ႈၶၢဝ်းယၢမ်းၼၼ်ႉၵေႃႈ သုတၼ်ႇတႃႇၼႆႉ ယင်းဢမ်ႇပႆႇၵိူတ်ႇတိူဝ်ႉ။ မႃးၵိူတ်ႇၶိုၼ်ႈ မိူဝ်ႈၶၢဝ်းယၢမ်းလႂ်ၼႃႇ ၼႂ်းသုတၼ်ႇတႃႇၼၼ်ႉ မၼ်းမႃးၵိူတ်ႇၶၢဝ်းယၢမ်း မိူဝ်ႈဢၼ်ပေႃႈၽြႃးပဵၼ်ၸဝ်ႈႁဝ်း ၽိတ်ႈပၢင်း ၸႂ်ႉၵူၼ်းၵႂႃႇ 1000 ၵႂႃႇၽိတ်ႈပၢင်းၽြႃးပဵၼ်ၸဝ်ႈမႃး။ ပေႃးမႃးထွမ်ႇတြႃးၽြႃးပဵၼ်ၸဝ်ႈၵေႃႈ ႁႃဢၼ်တတ်းထိုင်ၼၼ်ႉၼႃႇ ႁႃသင် ႁႃဢၼတ်ႉတၼႆႉ ၼႂ်းၶၼ်ႇထႃႇႁႃႈပိူင်ၼႆႉ ႁႃႁႂ်ႈမၼ်းႁၼ်ဢၼတ်ႉတ။ ယဝ်ႉၵေႃႈႁၼ်ၼႆႉ ႁၼ်သင် ႁၼ်သၽေႃးတီႈဢၼ်ၶၼ်ႇထႃႇႁႃႈပိူင် ပေႃႇၵိူတ်ႇၶိုၼ်ႈမႃးၼၼ်ႉၼႃႇ ႁၼ်ဝႃႈမၼ်းပဵၼ်ဢၼတ်ႉတ။ တတ်းသင် တတ်းဢတ်ႉတ ထိုင်သင် ထိုင်ၵႂႃႇတီႈပဵၼ်ၼိပ်ႉပၢၼ်ႇ ၼိရေႃးထသဵတ်ႈၸႃႇ။ ႁေႃးထမ်ႇမတေႇသၼႃႇ ၼႂ်းႁႃႁၼ်တတ်းႁွတ်ႈၼႆႉ မႃးၸုပ်ႈၼိုင်ႈႁဵင်ၼိုင်ႈၼႆႉၵေႃႈ ပေႃးဝႃႈပဵၼ်ဢရႁတ်ႉတၽူဝ်ႇ ၵိူတ်ႇၶိုၼ်ႈယဝ်ႉၼႆၵေႃႈ မၼ်းၶုၵ်းၸႂ်လႆႈယဝ်ႉ လွင်ႈတၢင်းလင် လိုမ်းမူတ်းယဝ်ႉ မီးလုၵ်ႈမီးမေး မီးဝၢၼ်ႈမီးမိူင်းယဝ်ႉၼႃႇ။ ၵေႃႈၼႆၵေႃႈ ပႂ်ႉၸိူဝ်းၵေႃႈ လၢႆးၵမ်းလိုၼ်းသုတ်းမႃး သူင်ႇၵႂႃႇပွၵ်ႈထူၼ်ႈသွင်ၵေႃႈ ႁဵတ်းၼင်ႇၼၼ်ၼင်ႇၵဝ်ႇ ၵေႃႈပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ။ ၵေႃႈၼႆ သူင်ႇၵႂႃႇပွၵ်ႈထူၼ်ႈသၢမ်ၼႆၵေႃႈ သမ်ႉပဵၼ်ၶိုၼ်းရႁၢၼ်းတႃႇသဵင်ႈသဵင်ႈ။ ၵေႃႈၼႆ သူင်ႇပွၵ်ႈၵႂႃႇထူၼ်ႈသီႇၼႆၵေႃႈ သမ်ႉပဵၼ်ရႁၢၼ်းတႃႇ။ ၵေႃႈၼႆ ပွၵ်ႈထူၼ်ႈႁႃႈမႃးၼႆ သူင်ႇပွၵ်ႈလႂ်ၵမ်းလႂ်ၼႆ ပွၵ်ႈလႂ် 1000 1000။ ၵေႃႈၼႆ သူင်ႇပွၵ်ႈထူၼ်ႈႁႃႈမႃးၼႆ ပဵၼ်ၵႃႇလုတႃႇယီႇ ၵိူတ်ႇႁူမ်ႈၽြႃးပဵၼ်ၸဝ်ႈႁဝ်း။ ဢမၢတ်ႈၵႃႇလုတႃႇယီႇၼႆႉ ၵိူတ်ႇႁူမ်ႈၽြႃးပဵၼ်ၸဝ်ႈ။ ၵေႃႈၼႆ ၸင်ႇလႆႈဝႆႈသႃ ၶုၼ်ႁေႃၶမ်း သီႇသုထေႃးထၼ။ ဢေႃႈ ၸဝ်ႈႁဝ်းၶႃႈ သင်ဝႃႈၶႃႈလႆႈမိူဝ်းၵမ်းၼႆႉတႄႉ ၶႃႈတေယွၼ်းၼုင်ႈသၢင်ႇၵၢၼ်းၶႃႈ၊ ၸိူဝ်းၵေႃႈ ၶႃႈတိုၼ်းတေဢမ်ႇပွၵ်ႈၶိုၼ်းမႃးလႆႈယဝ်ႉ၊ ယွၼ်းၶႂၢင်ႉတီႈၸဝ်ႈႁဝ်းၼႆ။ မၼ်းၵေႃႈဝႃႈ ဢိူဝ်ႈ ၵဝ်ၵေႃႈထဝ်ႈ ဢႃႇယုဢသၢၵ်ႈၵဝ်ၵေႃႈၵႄႇယဝ်ႉဢႃႈ၊ မိူဝ်းၶႂ်ႈပဵၼ်သင်ၵေႃႈပဵၼ်ဢႃႈ၊ မိူဝ်းတေႃႇပၢင်းလုၵ်ႈၵဝ်မႃးၵူၺ်း၊ ၶႂ်ႈပဵၼ်သင်ၵေႃႈယဝ်ႉဢႃႈ၊ ၵဝ်ဢၼုၺၢတ်ႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၵႃႇလုတႃႇယီႇၼႆႉ ႁူမ်ႈပႃးလုၵ်ႈၼွင်ႉတပႄး 1000 ၵႂႃႇထွမ်ႇတြႃးၽြႃးပဵၼ်ၸဝ်ႈၵေႃႈ ပဵၼ်ရႁၢၼ်းတႃႇၵႂႃႇတင်းသဵင်ႈ။ ပေႃးဝႃႈပဵၼ်ရႁၢၼ်းတႃႇၵႂႃႇတင်းသဵင်ႈယဝ်ႉၼႆၵေႃႈ ၵမ်းၼႆႉ ထိုင်မႃးလိူၼ်သီႇမူၼ်းယဝ်ႉၼႆ ၵႃႇလုတႃႇယီႇၼႆႉ ၸင်ႇတေၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈ၊ ၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈဝႃႈ ဢေႃႈ မိူဝ်ႈလဵဝ် ပေႃႈၸဝ်ႈႁဝ်းၵေႃႈ ဢႃႇယုဢသၢၵ်ႈၵေႃႈ ယိုၼ်းယၢဝ်းၼႃႇယဝ်ႉၶႃႈ။ ပၢင်းၸဝ်ႈႁဝ်း ၸွႆႈၵႂႃႇ ၶျွတ်ႈ ဢၼ်ၸႃႉပဵၼ်ပီႈပဵၼ်ၼွင်ႉ ၸိူဝ်ႉၶိူဝ်းၸဝ်ႈႁဝ်းၶႃႈၼႆ ၽြႃးပဵၼ်ၸဝ်ႈ ၸင်ႇလႆႈႁပ်ႉမွၵ်ႇယႃၼၼ်ႉၼႃႇ။ ၸင်ႇလႆႈဝႃႈ ဝၼ်းၸူၵ်ႈ ဝၼ်းလၢပ်ႈ ဝၼ်းဢၼ်တီႈ ဢဵၼ်းဢၢၼ်းႁဝ်း ၶႂ်ႈလႆႈၶႂ်ႈပဵၼ်သင်ၵေႃႈႁဝ်းဝႃႈ လွင်ႈလေႃးၵုတ်ႉတရႃႇလႄႈသင် လွင်ႈလေႃးၵီႇလႄႈသင်ၼၼ်ႉ လိူၼ်သီႇမူၼ်းၼႆႉ မၼ်းမႅၼ်ႈလွၼ်ႉတွၼ်းၵႄးလိူဝ်ပိူၼ်ႈဝႃႈ။ ႁဵတ်းသင်လႄႈဝႃႈၼၼ်ၼႆ မၼ်းပဵၼ်လိူၼ်ၸူၵ်ႈလိူၼ်လၢပ်ႈဝႃႈ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈႁဝ်း ႁပ်ႉမွၵ်ႇၶဝ်ႈတႅၵ်ႇ ၵႃႇလုတႃႇယီႇၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႃႇၵေႃႈ မၵ်းမၼ်ႈၼႆႉၵေႃႈ ၵႂႃႇ ၸင်ႇလႆႈယၢင်ႈၶၢဝ်းတၢင်းမႃး မႃးႁွတ်ႈထိုင်တီႈ ပေႃႈမၼ်းၸဝ်ႈ မိူင်းၵပိလဝတ်ႉၼၼ်ႉ ၵပိလဝတ်ႉထုၼႆႉ ပေႃးၼႂ်းပႃႇလိတႄႉ မႃးႁွတ်ႈယဝ်ႉ ၸင်ႇတေမႃးလႃႈၶႆႈလွင်ႈၸၢတ်ႈၵႂၢင်ၶမ်း ၶႆႈလွင်ႈၸၢတ်ႈၵိၼ်ႇၼရီႇ လႄႈသင် ၸၢတ်ႈဝိသၼ်ႇတရႃႇလႄႈသင် ဢၼ်ၼၼ်ႉ သုတၼ်ႇတႃႇၼႆႉ ၸင်ႇတေၵိူတ်ႇ။ ၵေႃႈၼႆ ပေႃးသုတၼ်ႇတႃႇၵိူတ်ႇယဝ်ႉၼႆ ၵူၼ်းၼႆႉ ၵေႃႉလႂ်ၵေႃႉလႂ်ၵေႃႈ ၶဝ်ႈမႃးၼႂ်းသႃႇသၼႃႇ ဢၼ်ၸႃႉပဵၼ်ၸိူဝ်ႉၶိူဝ်းၽြႃးပဵၼ်ၸဝ်ႈႁဝ်းၸိူဝ်းၼၼ်ႉ ၵေႃႈ ဢွၼ်ၵၼ်ၶဝ်ႈမႃးၼႂ်းဝူတ်ႉၼႂ်းသႃႇသၼႃႇ တင်ႈတႄႇ ၶုၼ်ၸၢႆးတေႇဝတတ်ႉၶဝ်ၸိူဝ်းၼႆႉ ၸဝ်ႈမႁႃႇၼႃႇမၶဝ်ၸိူဝ်းၼႆႉ ၸဝ်ႈဢႃႇၼၼ်ႇတႃႇၶဝ်ၸိူဝ်းၼႆႉ ၶဝ်ႈမႃးမူတ်း မႃးယူႇၼႂ်းသႃႇသၼႃႇ။ ၵမ်းၼႆႉ ဢၼ်ပုၼ်ႈၸဝ်ႈတီႈပဵၼ်ပုထုဇၼ်ၼႃႇၼႆႉ မၼ်းၶဝ်ႈမႃးၼႃႇ ၵမ်းၼႆႉ ပေႃးမၼ်းၶဝ်ႈမႃးၵေႃႈ ႁဵတ်းၽိတ်းသိၼ်ၼႃႇ ၵမ်းၼႆႉ ၸင်ႇလႆႈပီးငႅပ်ႈသိၼ်သီႇလ ၸင်ႇလႆႈၵိူတ်ႇၶိုၼ်ႈဝႃႈ ဢၽိထမ်ႇမႃႇၼႆႉ ၵိူတ်ႇဢွၼ်တၢင်း။ ပေႃးဝႃႈ ဢၽိထမ်ႇမႃႇၵိူတ်ႇဢွၼ်တၢင်းယဝ်ႉၼႆ သုတၼ်ႇတႃႇၼႆႉ ၸင်ႇလႆႈၵိူတ်ႇ။ ၵမ်းၼႆႉ ပေႃးသုတၼ်ႇတႃႇၵိူတ်ႇယဝ်ႉၵေႃႈ ဝိၼယၼႆႉ ၸင်ႇလႆႈၵိူတ်ႇ။ ၼႂ်းၵမ်ႈၽွင်ႈၼႆႉ ႁဝ်းတေလႆႈယိၼ်းဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ႁေႃးဢၽိထမ်ႇမႃႇၼႆႉ လိူဝ်သေတီႈမိူင်းၽီ ၵႂႃႇပူတ်ႇမႄႈမၼ်းၸဝ်ႈၼၼ်ႉ တီႈမိူင်းတုသိတႃႇၼၼ်ႉ လိူဝ်သေတီႈၼၼ်ႈၵူၺ်း လိူဝ်ၼႂ်းမိူင်းၵူၼ်းၼႆႉ ဢမ်ႇႁေႃးၼႆၼႆႉ။ ၵူၺ်းၵႃႈ ၸႂ်ႈတႄႉၸႂ်ႈယူႇၼင်ႇၵဝ်ႇ ႁေႃးတႄႉႁေႃးတီႈ ဢၽိထမ်ႇမႃႇ ၸဵတ်းၵမ်ႇ ၸဵတ်းၸၢမ်း တီႈမိူင်းၽီၼၼ်ႉ မၼ်းႁေႃးၼမ်။ ၵူၺ်းၵႃႈ လွင်ႈလၢႆးလွင်ႈဢၼတ်ႉတ တီႈႁဝ်းလႆႈၵျၢင်ႉတိုဝ်းၵမ် လွင်ႈၶၼ်ႇထႃႇႁႃႈပိူင် တင်ႈတႄႇငဝ်ႈႁူဝ်တီး တီႈၽြႃးပဵၼ်ၸဝ်ႈႁဝ်းႁေႃးမၼ်းၼၼ်ႉ ပဵၼ်ဢၽိထမ်ႇမႃႇသဵင်ႈသဵင်ႈ။ ၵူၺ်းၵႃႈ မၼ်းၼမ်ၵႂၢင်ႈၵူၺ်းၵႃႈ ၵူၺ်းၵႃႈ ၵႂႃႇႁေႃးၼႂ်းမိူင်းၽီၼႆႉၵႂၢင်ႈ။ ၼႆႉၵေႃႈ သမ်ႉပဵၼ်တွၼ်ႈသွၼ်ယူႇၼင်ႇၵဝ်ႇ။ ပေႃးဢမ်ႇၸႂ်ႈမၢင်ၽဝ်ႇမၢင်ပွၵ်ႈၼႆ ႁဝ်းတေဝႃႈ ဢၽိထမ်ႇမႃႇဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈ ယင်းဢမ်ႇတွၼ်ႉႁေႃးလူး ၼႂ်းမိူင်းၵူၼ်း ဢမ်ႇၸႂ်ႈ။ ဢၽိထမ်ႇမႃႇၼႆႉ ႁေႃးဢွၼ်တၢင်းမူတ်းမူတ်းသဵင်ႈသဵင်ႈ။ ဢၼတ်ႉတၼႆႉ မၼ်းပဵၼ်ဢၽိထမ်ႇမႃႇ၊ ပရမၢတ်ႈၼႆႉ မၼ်းပဵၼ်ဢၽိထမ်ႇမႃႇ။ ၼၼ်ႉၵေႃႈ ၼင်ႇၼႆၼင်ႇၵဝ်ႇ။ ၸွင်ႇတေဝႃႈ ဢၼ်တီႈၽြႃးပဵၼ်ၸဝ်ႈႁဝ်းဝႃႈ သမ်ႉၶိုၼ်းပွၵ်ႈၵႂႃႇၶိုၼ်းတီႈႁူဝ်ငဝ်ႈမၼ်းၼၼ်ႉ ဢဝ်ၵႂႃႇသင်ႇၵႂႃႇသွၼ် တၵႃႇ ဢၼ်တီႈႁဝ်းလႆႈ လွင်ႈႁဝ်းလႆႈၵႂႃႇတုင်းသွမ်း ႁဝ်းလႆႈၵႂႃႇၶၢမ်ႇသွင်ႇၼႆႉ ပိူၼ်ႈလႆႈလူႇလႆႈတၢၼ်းႁဝ်းမႃးၼၼ်ႉ ၼင်ႇႁိုဝ်လႄႈ ပိူၼ်ႈတေဢမ်ႇသုမ်းၶဝ်ႈသုမ်းၽၵ်း ယႃႇပေယူႇလၢႆ။ ပေႃးတေဝႃႈၸိူင်ႉၼၼ်ၵေႃႈ ပေႃးဝႃႈပဵၼ်ရႁၢၼ်းတႃႇတႄႉၵေႃႈ ၽြႃးပဵၼ်ၸဝ်ႈ ဢမ်ႇတွင်ႈသွၼ် ဢမ်ႇလူဝ်ႇလႆႈသွၼ်ယၢပ်ႇၼၼ်ႉၼႃႇ။ ဢဝ်တြႃး တီႈၵဝ်သင်ႇသွၼ်ပၼ်သူၼႆႉ ႁွင်ႉဢၼတ်ႉတၼၼ်ႉ ဢဝ်ၵႂႃႇသင်ႇၵႂႃႇသွၼ် ၼင်ႇႁိုဝ်လႄႈ ၶဝ်တေႁူႉႁၼ်ပွင်ႇၸႅင်ႈလႅင်းၸႂ် ၼႆၵေႃႈ ၵႂႃႇၵေႃႉလႂ်ၼိုင်ႈတီႈၼိုင်ႈၵေႃႉ ယႃႇပေၵႂႃႇၸွမ်းၵၼ်သွင်ၼႆႉ ၸင်ႇတေပဵၼ်ဝၼ်း ပိဝ်သႃႇသၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ဢဝ်ၵႂႃႇသင်ႇၵႂႃႇသွၼ်ၼၼ်ႉ ၸွင်ႇတေဝႃႈ ရႁၢၼ်းတႃႇၼႆႉ မၼ်းပဵၼ်ၼႃးလီပႅတ်ႇလွၵ်း။ ၼႃးလီပႅတ်ႇလွၵ်းၼၼ်ႉ ပဵၼ်ႁိုဝ်ၼႆ ၼိုင်ႈ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ ပဵၼ်သွင်၊ သတၵႃႇမိမၵ်ႉ သတၵႃႇမိၽူဝ်ႇ ပဵၼ်သီႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ပဵၼ်ႁူၵ်း၊ ဢရႁတမၵ်ႉ ဢရႁတၽူဝ်ႇ ပဵၼ်ပႅတ်ႇ။ ၼႆႉႁွင်ႉၼႃးလီပႅတ်ႇလွၵ်း။ ပေႃးႁႂ်ႈမၼ်း ပေႃးတေဝႃႈတႄႉတႄႉၼႆၵေႃႈ ပေႃးတေႁႂ်ႈမၼ်းၵႅပ်ႈၵႅပ်ႈၼႆႉ မီးယူႇသီႇ၊ ပေႃးတေႁႂ်ႈမၼ်းၵႂၢင်ႈမႃးဢိတ်းၼိုင်ႈၼႆႉ မီးယူႇပႅတ်ႇ။ ပေႃးတေႁႂ်ႈမၼ်းၼမ်လိူဝ်ၼႆႉထႅင်ႈၼႆႉ မီးယူႇ 108။ ဢရိယႃႇတင်းမူတ်းတင်းသဵင်ႈၼႆႉ မီး 108 ဢႃႈ။ ႁဵတ်းသင်လႄႈဝႃႈ 108 ဢႃႈၼႆ ႁွင်ႉဝႃႈ မၵ်ႉၵဢႃႇၸႃႇရ လွင်းဢရိယႃႇဝႃႈ။ ဢၼ်တီႈႁဝ်းမႃးၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် တုၵ်ႉၶၶၢၼ်ၸႂ်မၼ်းပေႃႇမႃးႁၼ်ၸႅင်ႈၸႅင်ႈလႅင်းလႅင်း ၸႂ်ပေႃးတေၶၢတ်ႇ ပေႃးတေပုတ်း ပေႃးတေလူႉ ပေႃးတေလႅဝ် ၵူၺ်းၵႃႈၵေႃႈ ဝူၼ်ႉဝၢင်းပဵၼ်ဢၼတ်ႉတလႆႈ ဢမ်ႇယွမ်းၵၢၼ်ႉမၼ်း ၼႆႉႁွင်ႉဝႃႈပဵၼ်မၵ်ႉ ႁွင်ႉဝႃႈလွင်းမၵ်ႉၵဢႃႇၸႃႇရ လွင်းမၵ်ႉဝႃႈ ဢၼ်ၼႆႉၼိုင်ႈ။ ယဝ်ႉၵေႃႈ ပေႃးၶဝ်ႈပဵၼ်မၵ်ႉၵေႃႈ ၼႆႉသွင်။ ပေႃးၶဝ်ႈၵႂႃႇပဵၼ်မၵ်ႉ တတ်းပႅတ်ႈယဝ်ႉၵေႃႈ ပဵၼ်ၽူဝ်ႇ ပဵၼ်ၽူဝ်ႇၵေႃႈ ပဵၼ်သၢမ်။ ၼႆႉ ဢရိယႃႇမိူၼ်ၼင်ႇ မၵ်ႉ လွင်းမၵ်ႉ မၵ်ႉ ယဝ်ႉၵေႃႈ သေႃးတႃႇပတ်ႉတိမၵ်ႉ ပဵၼ်သၢမ်ဢဝ်ၼႃႇ။ မိူၼ်ၼင်ႇ ဢၼႃႇၵၢမ်ႇၵေႃႈ မိူၼ်ၵၼ် ပဵၼ်သၢမ် ဢယင်ႇသၵိတႃႇၵၢမ်ႇသၢမ် ယဝ်ႉၵေႃႈပဵၼ်ႁူၵ်း။ ၵမ်းၼႆႉ ဢၼႃႇၵၢမ်ႇၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ ပဵၼ်သၢမ်။ ၼႆႉ မၼ်းၵေႃႈမီးၵူႈလူႉ လွင်းမၵ်ႉထႅင်ႈၼၼ်ႉၼႃႇ။ ၼႂ်းဢၼႃႇၵၢမ်ႇၵေႃႈသၢမ် ယဝ်ႉၵေႃႈ ဢရႁၼ်ႇတႃႇၵေႃႈသၢမ်။ ဢၼ်ၼႆႉ ပေႃးမႃးႁုပ်ႈၸုပွင် မူတ်းမူတ်းသဵင်ႈသဵင်ႈၼၼ်ႉ မီးယူႇ 12။ ၵမ်းၼႆႉ ၼႂ်း 12 ၼႆႉ ၼႆႉသမ်ႉ ၸႅၵ်ႇၽႄဢွၵ်ႇယူႇထႅင်ႈ သၢမ်။ သၢမ်ၼႆႉ ပဵၼ်သင်လႃႇ။ သၢမ်ၼႆႉ မၼ်းတေမီးၺၢၼ်ႇၼႆႉ ၺၢၼ်ႇမၢင်ၵေႃႉၵေႃႈ တိုၼ်ႈ ဢမ်ႇပေႃးမီးၺၢၼ်ႇၽၢႆ တိုၼ်ႈၼႃႇ ႁဵတ်းတႄႉႁဵတ်းၼႃႈ တေႃႇထိုင်ပေႃးတေတၢႆ ၸင်ႇတေလႆႈ ဢၼ်ၼႆႉၼိုင်ႈ။ ယဝ်ႉၵေႃႈ ၺၢၼ်ႇမၢင်ၵေႃႉၵေႃႈ မီးၵၢင်ၵၢင် ႁဵတ်းၸွမ်းထွမ်ႇၸွမ်းၸၢင်ႈၸွမ်းၼႆႉၵေႃႈ လႆႈၵႂႃႇ။ ၺၢၼ်ႇမၢင်ၵေႃႉသမ်ႉ ပဵၼ်ၺၢၼ်ႇၽႆးၽၢႆ။ ပေႃးၺၢၼ်ႇၽႆးၽၢႆၼၼ်ႉၼႆႉ ဝူၼ်ႉၼႆႉ ၵမ်းၼိုင်ႈ ပေႃးလႆႈထွမ်ႇတြႃးႁူဝ်ၼိုင်ႈၵေႃႈ လႆႈၵႂႃႇ။ ဢၼ်ၼႆႉသမ်ႉမႃး ႁုပ်ႈၸုသမ်ႉမီးယူႇ 36။ 36၊ 12 သၢမ်ပွၵ်ႈၵေႃႈ ပဵၼ် 36။ ၵမ်းၼႆႉ ၼႂ်း 36 ၼႆႉ သမ်ႉမႃးဝႅင်ႇပဵၼ် သႃႇဝၵ သၢမ်မဵဝ်း၊ မႁႃႇသႃႇဝၵ၊ ဢၵ်ႉၶရသႃႇဝၵ၊ ပၵတိသႃႇဝၵ။ သမ်ႉမႃးမႅဝ်းထႅင်ႈသၢမ်ၼႆႉ ပဵၼ်ဢရိယႃႇ 108။ ဢၼ်ၼႆႉၵေႃႈ ႁဝ်းၵေႃႈ ပွင်ႇၶဝ်ႈၸႂ်လီလီဝႃႈ ဢရိယႃႇၼႆႉ ပေႃးလီဝႃႈ ၵႅပ်ႈၵႅပ်ႈမီးသီႇ မိူၼ်ၼင်ႇ သေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်ႇတႃႇ ႁွင်ႉဝႃႈသီႇ။ ပေႃးဝႃႈႁိုင်ၵႂၢင်ႈၼႆႉ ၵႂၢင်ႈၽွင်ႈၼႆႉၵေႃႈ မီးပႅတ်ႇ မၵ်ႉၽူဝ်ႇ မၵ်ႉၽူဝ်ႇ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ။ မိူၼ်ၼင်ႇႁဝ်းဝႃႈမႃး တင်ႈတႄႇႁူဝ်ပိုင်းမၼ်းၼၼ်ႉၼႃႇ ၼႆႉ ပေႃးမႃးႁုပ်ႈၸု မူတ်းမူတ်းသဵင်ႈသဵင်ႈၵေႃႈ ဢရိယႃႇ တင်းမူတ်းတင်းသဵင်ႈၼႆႉ မီးယူႇ 108။ ဢၼ်ၼႆႉ ႁွင်ႉဝႃႈ ၵၢၼ်ၵုသူဝ်ႇမႂ်ႇ တီႈႁဝ်းယၢမ်ႈပႆႇယၢမ်ႈႁဵတ်း ယၢမ်ႈထူပ်းယၢမ်ႈၺႃးၼၼ်ႉ ၶတ်းၸႂ်ႁႂ်ႈမၼ်းလႆႈၼၼ်ႉၼႃႇ။ ပေႃးတေဢဝ်မႃး ၽွင်းယၢမ်းမိူဝ်ႈလဵဝ်ၼႆႉ ၽွင်းယၢမ်းမိူဝ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈဝႃႈၼင်ႇၼၼ်ၼႃႇ။ ဢဝ်ၵႂႃႇသွၼ် ၵႂႃႇသင်ႇပၼ်ၶဝ် တီႈဢၼ်သူႁႃ သူႁၼ် သူလႆႈ သူပဵၼ်ယဝ်ႉၼၼ်ႉ ၼင်ႇႁိုဝ်လႄႈ တၵႃႇသွမ်းၶဝ် တီႈဢၼ်ပိူၼ်ႈၶဝ်ႈမႃးၼႂ်းသႃႇသၼႃႇၼၼ်ႉ ဢၼ်ပိူၼ်ႈလႆႈလူႇလႆႈတၢၼ်းလႆႈၼၼ်ႉၼၼ်ႉ ၼင်ႇႁိုဝ်လႄႈ ပိူၼ်ႈပေႃးတေၶဝ်ႈၸႂ်ပွင်ႇၸႂ်ၼၼ်ႉ ဢဝ်ၵႂႃႇသင်ႇၵႂႃႇသွၼ် ၼင်ႇႁိုဝ်ၶဝ်တေႁႃ ၶဝ်တေလႆႈ ၶဝ်တေလႆႈပဵၼ် ၼင်ႇလိၼ် ၼႃးလီလႄႈ ၼင်ႇႁိုဝ်လႄႈ ၸိူဝ်ႉၽၼ်းမၼ်းတေလီၼၼ်ႉၼႆၵေႃႈ ႁဝ်းၵေႃႈပဵၼ်ၼႃးလီၼၼ်ႉၼႃႇ သင်ႇၶႃႇၼၼ်ႉ မၼ်းၵေႃႈမီးၶေႃႈထၢမ် ပေႃးတေဝႃႈႁိုဝ်ၼႆ မၼ်းတေမီးၸဝ်ႈၼႃးၵွင်ႉ ၽြႃးပဵၼ်ၸဝ်ႈႁဝ်း ၵႂႃႇထုင်းသွမ်း ၵႂႃႇၶၢမ်ႇသွမ်းၼႆ ၸဝ်ႈႁဝ်းသမ်ႉ ႁဵတ်းၵေႃႈဢမ်ႇႁဵတ်း ၵုမ်ႇၵႃႈမႃးၶေႃမႃးယွၼ်းယူႇ ပိူၼ်ႈႁဵတ်းၵေႃႈ ပိူၼ်ႈတေလႆႈ ပေႃးၶႂ်ႈၵိၼ်ၵေႃႈ တေလႆႈႁဵတ်းဢဝ်။ ပေႃးႁဝ်းပဵၼ်ၸဝ်ႈၼႃးၼႆႉ ႁဝ်းပုၵ်ႇ ႁဝ်းသွမ်ႈ ႁဝ်းထႆ ၵႃႈၸူဝ်ႈတေပဵၼ်ၶဝ်ႈမႃးလႄႈ သူသမ်ႉ ၵၢၼ်သင်ၵေႃႈဢမ်ႇႁဵတ်း ၶၢၼ်ႉၼႆလႄႈ သမ်ႉမႃးယွၼ်းၵိၼ်ၶေႃၵိၼ်ၼႆႉ မၼ်းၵိုင်ႇတၢၼ်ႇ။ ၽြႃးပဵၼ်ၸဝ်ႈၸင်ႇတေဝႃႈ ႁဝ်းၵေႃႈပဵၼ်ၵူၼ်းႁဵတ်းၼႃးၼင်ႇၵဝ်ႇ ႁဝ်းၵေႃႈပဵၼ်ၵူၼ်းႁဵတ်းၼႃးၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵေႃႈ သပ်းလႅင်းပၼ်ၼၼ်ႉၼႃႇ။ ၵၢၼ်ၵိတ်ႉၸၵၢၼ်တီႈဢၼ်ႁဵတ်းမႃးၼၼ်ႉ မၼ်းပဵၼ်ၼႃးၼႃႇ ပဵၼ်ၼႃးလီ တႃႇတီႈဢၼ်ႁႂ်ႈပိူၼ်ႈပုၵ်ႇသွမ်ႈ ပေႃးပိူၼ်ႈလႆႈလူႇလႆႈတၢၼ်း ၵၢၼ်တီႈလႆႈႁဵတ်းႁူႉပႆႁၢင်ႈၼႃႇၼႆႉ မိူၼ်ၼင်ႇၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းဢဝ်မႃး ဢင်ႇၵႃႇပႅတ်ႇပိူင် ပိင်ႇၺႃႇ သီႇလ သမႃႇထိၼၼ်ႉၼႃႇ။ ႁဝ်းမီးယူႇၼႂ်းတူဝ်ၼႆႉ ပဵၼ်ၼႃးလီ ၼႃးလီတႃႇပုၼ်ႈတႃႇၵဝ်။ ပေႃးၵေႃႉလႂ်မႃးပုၵ်ႇမႃးသွမ်ႈၼႆၵေႃႈ မၼ်းတေလႆႈၽွၼ်းလီ မၼ်းတေႁဵတ်းႁႂ်ႈႁဝ်းပဵၼ်ၵူၼ်းလီ ၽီလီ ပဵၼ်သၢင်လီၼၼ်ႉ တေႃႇထိုင်ဝႃႈပဵၼ်ၸၼ်ႉဢရိယႃႇ သေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ တေႃႇထိုင်ဝႃႈပဵၼ်ရႁၼ်းတႃႇ ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မၼ်းၵေႃႈပဵၼ်ၼႃးလီ ဢၼ်တီႈႁဝ်း လိူဝ်သေဝႃႈ ၸဝ်ႈရႁၼ်းတႃႇတႄႉၵေႃႈ ႁႃတီႈဝႃႈမၼ်းမီးၼႃႇ။ မိူၼ်ၼင်ႇၼႃးလီပႅတ်ႇလွၵ်း ပေႃးႁဝ်းမီးၸိူဝ်ႉမီးၽၼ်းလီၵေႃႈ ႁဝ်းၵႂႃႇဝၢၼ်ႇၼႆၵေႃႈ မၼ်းၵေႃႈၵိုင်ႉၵၢင်ႉၶိုၼ်ႈဝႆးၼေႃႈ။ ဝႃႈ ႁဝ်းႁဵတ်းတၢၼ်ႇၸိူဝ်ႉလႆႈတၢၼ်ႇတူၼ်ႈ ဢၼ်ဝႃႈၼၼ်ႉ ပဵၼ်ၼင်ႇၼႆ။ ပေႃးၵႂႃႇဝၢၼ်ႇၺႃးတီႈၼႃးလီၼႆႉၵေႃႈ မၼ်းၵေႃႈၶိုၼ်ႈဝႆး၊ ပေႃးၺႃးၼႃးဢမ်ႇလီၵေႃႈ မၼ်းၼၢၼ်းၶိုၼ်ႈၼၼ်ႉ မၼ်းပဵၼ်ၼင်ႇၼၼ်။ ၸိူဝ်ႉၽၼ်းႁဝ်းလီ ပေႃးၵႂႃႇၺႃးၼႃးလီ ၼႃးဢမ်ႇလီၵေႃႈ မၼ်းဢမ်ႇၶိုၼ်ႈ။ ၸိူဝ်ႉၽၼ်းႁဝ်းၵေႃႈ သမ်ႉလီ ၵႂႃႇပုၵ်ႇၺႃးၼႃးလီၼႆႉၵေႃႈ မၼ်းၵေႃႈၶိုၼ်ႈဝႆး။ ပေႃးၼႃးလီယဝ်ႉၼႆၵေႃႈ ႁဝ်းၵႂႃႇပုၵ်ႇၺႃးတီႈၽႅၼ်ႇလိၼ်လီယဝ်ႉၼႆၵေႃႈ ၵူၺ်းၵႃႈ ၼမ်ႉမၼ်းသမ်ႉတေလႆႈပိုင်ႈၼမ်ႉၼင်ႇၵဝ်ႇ။ ပေႃးတေႁႂ်ႈမၼ်းလိုၵ်ႉၵႂႃႇၼႆ ၼမ်ႉႁူဝ်ပီ ၵၢင်ပီ ပၢႆပီၵေႃႈလီၼင်ႇၵဝ်ႇ။ ၵမ်းပေႃးႁူဝ်ပီဢမ်ႇလီ ၵၢင်ပီဢမ်ႇလီၵေႃႈ ၶဝ်ႈမၼ်းဢမ်ႇမၢၵ်ႈၼၼ်ႉၼႃႇ။ ၵမ်းၼႆႉ ပၢႆပီမႃး လူဝ်ႇႁႂ်ႈမၼ်းလိူင် လူဝ်ႇႁႂ်ႈမၼ်းၶႅမ်ႉမႃးၼႆ ဢမ်ႇတူၵ်းပၼ်ၼႆၵေႃႈ မၼ်းၵေႃႈသမ်ႉဢမ်ႇတဵမ်ထူၼ်ႈၼင်ႇၵဝ်ႇ။ မၼ်းၵေႃႈတေဢမ်ႇလႆႈမိူၼ်ၼင်ႇတၢင်းယိူင်းဢၢၼ်းၼင်ႇၵဝ်ႇ။ ၸင်ႇတေဝႃႈ ၼိုင်ႈ ၺႃးၼႃးလီယဝ်ႉၼႆၵေႃႈ သမ်ႉတေလႆႈ သွင် မီးၸိူဝ်ႉၽၼ်းတီႈလီ။ ပေႃးမီးၸိူဝ်ႉၽၼ်းလီယဝ်ႉ သၢမ် ၼမ်ႉၵဝ်ႈပီ ၽူၼ်ၵဝ်ႈပီၼၼ်ႉၵေႃႈလီ၊ ၽူၼ်ၵၢင်ပီၼၼ်ႉၵေႃႈလီ၊ ၽူၼ်ပၢႆပီၼၼ်ႉၵေႃႈလီ။ ၽူၼ်ၵဝ်ႈပီ ၵၢင်ပီ ပၢႆပီ ပဵၼ်ႁိုဝ်လႃႇ။ ႁဝ်းမီးၸေႇတၼႃႇၵိူတ်ႇၶိုၼ်ႈမႃးႁင်းၵူၺ်း။ ၵၢၼ်ဢၼ်ႁဝ်းၶႂ်ႈႁဵတ်းၵုသူဝ်ႇတၢင်းလီ ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈမီးငိုၼ်းမီးၶမ်းၼႆ ၵွႆးဝႃႈပဵၼ်ၵုသူဝ်ႇ ဢမ်ႇၸႂ်ႈ။ ႁဝ်းမီးၸႂ်ၵေႃႈ ဢဝ်ၸႂ်ႁဵတ်း၊ ႁဝ်းမီးတူဝ်ၵေႃႈ ဢဝ်တူဝ်ႁဵတ်း၊ ႁဝ်းမီးသူပ်းၵေႃႈ ဢဝ်သူပ်းႁဵတ်း။ ႁဝ်းမီးဢုတ်ႉၸႃႇငိုၼ်းၶမ်းၼႆၵေႃႈ ႁဝ်းဢဝ်ဢုတ်ႉၸႃႇငိုၼ်းၶမ်းႁဵတ်း။ မၼ်းၵေႃႈ ၵုသူဝ်ႇတႄႉ မၼ်းႁဵတ်းလႆႈၵူႈၸိူဝ်ႉၵူႈလွင်ႈ၊ မၼ်းဢမ်ႇၸႂ်ႈဝႃႈ လူဝ်ႇမီးငိုၼ်းပိူင်လဵဝ်လႄႈ ၵွႆးႁဵတ်းၵုသူဝ်ႇ ၵွႆးမႃးႁဵတ်းၵုသူဝ်ႇ ၼႆႉ ဢမ်ႇၸႂ်ႈၼင်ႇၵဝ်ႇ။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၵူဝ် ပေႃးတေၶဝ်ႈဝတ်ႉၶဝ်ႈဝႃးတီႈလႂ် ပေႃးဢမ်ႇမီးငိုၼ်းၼႆ ၶဝ်ႈဢမ်ႇလႆႈ။ ႁဝ်းဢမ်ႇမီးငိုၼ်းၼမ်ၼႆႉ ၵေႃႈၵမ်းႁဝ်းၶဝ်ႈမိူဝ်းၼႆႉ ပေႃးသၢင်ႇထုၵ်ႇၼႆႉ မၼ်းဢမ်ႇၸႂ်ႈၼင်ႇၵဝ်ႇ။ ႁဝ်းမီးၸႂ်မႃး ႁဝ်းမီးတူဝ်ႁဵတ်းၼႆႉၵေႃႈ မၼ်းၵေႃႈပဵၼ်ၵုသူဝ်ႇသဵင်ႈသဵင်ႈၼင်ႇၵဝ်ႇ။ ဢမ်ႇၸႂ်ႈဝႃႈမီးငိုၼ်းမီးၶမ်းလႄႈ တေလႆႈႁဵတ်းၵုသူဝ်ႇလႄႈ ၵွႆးမႃးတႄႉ မၼ်းဢမ်ႇၸႂ်ႈၼင်ႇၵဝ်ႇ။ ႁဝ်းမီးတူဝ်မီးၸႂ်မႃးၵေႃႈ မၼ်းၵေႃႈပဵၼ်ၵုသူဝ်ႇ ႁႃတီႈဝႃႈမၼ်းဢမ်ႇမီး။ ပေႃးႁဝ်းမီးၸႂ် မီးတူဝ်တႃႇတေမႃးၵျၢင်ႉတိုဝ်းၵမ်ၵေႃႈ ၵေႃႈၼႂ်းမိူဝ်ႈဢၼ်ၶၢဝ်းယၢမ်း ပေႃႇၵိူတ်ႇၶိုၼ်ႈမႃးၼႂ်းမၢၵ်ႇႁူဝ်ၸႂ်ႁင်းၵူၺ်း ဢမ်ႇမီးၽႂ်တဵၵ်းတဵင် ဢမ်ႇမီးၽႂ်ဝႃႈ လႄႈႁဝ်းမီးၸေႇတၼႃႇ ၵိူတ်ႇၶိုၼ်ႈမႃးႁင်းၵူၺ်းၼႆၵေႃႈ ၼၼ်ႉၵေႃႈပွင်ႇဝႃႈၼႃး ၼၼ်ႉၼႆၵေႃႈ ၽူၼ်ႁူဝ်ပီၵေႃႈလီ။ ၵေႃႈၼႂ်းၽူၼ်ၵၢင်ပီမႃးၼႆၵေႃႈ မိူဝ်ႈႁဝ်းယင်းတိုၵ်ႉဢွၵ်ႇ တိုၵ်ႉၸႂ်ႉတိုၵ်ႉၸၢႆႇယူႇ တိုၵ်ႉႁဵတ်းတြႃးယူႇၼၼ်ႉၵေႃႈ ႁဝ်းဝႃႈ ဢမ်ႇၸႂ်ႈဝႃႈလွင်ႈငိုၼ်းသဵင်ႈသဵင်ႈၼႃႇ။ မိူဝ်ႈႁဝ်းတိုၵ်ႉႁဵတ်းၵျၢင်ႉတြႃးယူႇ မိူဝ်ႈႁူဝ်လူႇငဝ်ႈမၼ်းၵေႃႈ ႁဵတ်းဢဝ် ၶဝ်ႈဢထိထၢၼ်ႇ ယႃႇပေႁႂ်ႈမၼ်းလူႉၼၼ်ႉၼႃႇ မႅတ်ႈ ယႃႇပေႁႂ်ႈသုမ်းၼၼ်ႉၼႃႇ။ ႁဝ်းဝႃႈ ႁဝ်းႁဵတ်းသင်ၵေႃႈယဝ်ႉယႃႇ ႁဵတ်းၵၢၼ်တြႃးၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵမ်းၼႆႉ ၶၢဝ်းယၢမ်းမိူဝ်ႈၵၢင်ၵၢင် 3 ဝၼ်း 4 ဝၼ်း 5 ဝၼ်းမႃးၼၼ်ႉၼႆႉ သင်ပေႃးတေဝႃႈ ဢဝ်လွင်ႈၵၢၼ်တြႃး မိူဝ်ႈၶိင်ႇၶၢဝ်းယၢမ်းၼၼ်ႉမႃးၼႆႉ ၸဵပ်းၵေႃႈမႃး တုၵ်ႉၶၵေႃႈမႃး ၼမ်ၼမ်မႃးလူး ႁဝ်းတေၵႃႉၼမ်ၵႃႉၼႆႉ မၼ်းတေပွင်ႇမိူဝ်ႈၼၼ်ႉ။ ၼႆႉ ပေႃးႁဝ်းယိူၼ်ႉလႆႈ ဢူတ်းလႆႈၼႆၵေႃႈ ၼႆႉၵေႃႈပွင်ႇဝႃႈ ၽူၼ်ၵၢင်ပီၵေႃႈလီ။ မိူၼ်ၼင်ႇပိူၼ်ႈလူႇပိူၼ်ႈတၢၼ်းၼၼ်ႉၼႆၵေႃႈ မိူဝ်ႈၶၢဝ်းယၢမ်းလူဝ်ႇၸၵ်းလူဝ်ႇဢွၵ်ႇၼႆႉ မၼ်းတေဢွၵ်ႇမိူဝ်ႈၶၢဝ်းယၢမ်းၵၢင်ပီၼႆႉ မိူဝ်ႈဢၼ်တေၸူၵ်းတေၸၢႆႇ တေထူၵ်းတေဢွၵ်ႇၼႆႉ ဢၼ်ၼႆႉ မၼ်းမေႃပိူင်ႈ။ ဢၼ်ၼႆႉ ပေႃးဝႃႈမၼ်းတုမ်ႉတိူဝ်ႉၼႆၵေႃႈ ၼၼ်ႉပွင်ႇဝႃႈ ၽူၼ်ၵၢင်ပီၵေႃႈလီ။ ၵေႃႈၼႆ ၽူၼ်ပၢႆပီ ထိုင်တီႈႁဝ်းယဝ်ႉသုတ်းၸူဝ်ႈၵႂႃႇယဝ်ႉၼႆႉ ႁဝ်းမႃးႁဵတ်းတြႃးလႄႈသင် ႁဝ်းလႆႈလူႇလႆႈတၢၼ်းၼၼ်ႉလႄႈသင် ထိုင်တီႈယဝ်ႉၵႂႃႇ မၼ်းမီးၽႂ်ဝႃႈ ၽႂ်သႄႉၽႂ်ၼႄးၵေႃႈယဝ်ႉ ႁဝ်းဢမ်ႇတုမ်ႉတိူဝ်ႉမၢၵ်ႇႁူဝ်ၸႂ်။ မိူၼ်ၼင်ႇႁဝ်းမႃးၵျၢင်ႉတိုဝ်းၵျၢင်ႉၵမ်ၵေႃႈယဝ်ႉဢႃႈ ဝၢႆးသေၼၼ်ႉမႃးၼႆၵေႃႈ ၵူၼ်းႁဝ်းၵူႈၵေႃႉၵေႃႉတႄႉ ဢၼ်ဝႃႈဢမ်ႇႁဵတ်းၽိတ်းတႄႉ ဢမ်ႇမီးၽႂ်ၵေႃႉႁႄႉ မၼ်းတိုၼ်းႁဵတ်းၽိတ်းမႃးသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈဝႃႈ မၼ်းႁၼ်ၽိတ်းယဝ်ႉၵေႃႈ မၼ်းၸင်ႇတေဢိမ်ႇမိူဝ်ႇၸၢၼ်ႈၼၢႆႇ။ ပေႃးဝႃႈမၼ်းမီးလွင်ႈၽိတ်းမႃးၼႆၵေႃႈ သင်ႇဝေႇၵၼႆႉ မၼ်းၵိူတ်ႇၼင်ႇၵဝ်ႇသေ တွၼ်ႈၼင်ႇၽြႃးပဵၼ်ၸဝ်ႈႁဝ်းၵေႃႈ ပေႃးပဵၼ်မႃးၸွတ်ႇမႃးၸေးၼင်ႇၵဝ်ႇ ၸင်ႇတေဢိမ်ႇမိူဝ်ႇၸၢၼ်ႈ ၸင်ႇတေႁၼ်သၽေႃးဝႃႈ ဢေႃႈ တုၵ်ႉၶၼႃႇ ႁႃမိူဝ်ႈသုတ်းမိူဝ်ႈသဵင်ႈ ဢမ်ႇမီးဢၼ်ဝႃႈတီႈလႂ်တီႈဢၼ်ႁဝ်းဢမ်ႇၵိူတ်ႇၼႆႉ ဢမ်ႇမီးႁိုဝ်တီႈ။ ၵဝ်ၵေႃႈႁူႉႁၼ်ပွင်ႇၸႅင်ႈလႅင်းၸႂ်ယဝ်ႉ ၼင်ႇႁိုဝ်လႄႈ ပိူၼ်ႈသမ်ႉတေႁၼ် ႁူႉႁၼ်ပွင်ႇၸႅင်ႈလႅင်းၵဝ် မိူၼ်ၼင်ႇၵဝ်ၼႆႉ ၵဝ်တေၵႂႃႇၶျွတ်ႈၵွၼ်ႇ။ ပုၼ်ႈတႃႇၽြႃးပဵၼ်ၸဝ်ႈတႄႉၵေႃႈ ၸႂ်ႈယူႇ တေလႆႈမီးပႃႇရမီႇ။ ႁဝ်းႁႃးၸိူဝ်းၼႆႉတႄႉၵေႃႈ ဢမ်ႇလူဝ်ႇမီးပႃႇရမီႇၼင်ႇၵဝ်ႇ။ မၼ်းလူဝ်ႇလႆႈမီးပႃႇရမီႇၼင်ႇၵဝ်ႇ။ မိူၼ်ၼင်ႇၼၼ်ၼင်ႇၵဝ်ႇ မၼ်းၵေႃႈၸၢင်ႈမီးမႃးၼၼ်ႉၼႃႇ။ ပေႃးဝၢႆးသေ လူဝ်ႇ မိူၼ်ၼင်ႇႁဝ်းဝႃႈ ၵျၢင်ႉတိုဝ်းၵမ်ၵႂႃႇ ဝၢႆးသေၼၼ်ႉ ပဵၼ်ၸိူင်ႉၼၼ်ၼႃႇ ပဵၼ်ၸိူင်ႉၼႆ ဢၼ်ၼႆႉ မၼ်းမေႃမီးၵႂၢမ်းမႃးတၢင်းလင်ၼႆၵေႃႈ ႁဝ်းဢမ်ႇတုမ်ႉတိူဝ်ႉမၢၵ်ႇႁူဝ်ၸႂ်။ ၵွပ်ႈပိူဝ်ႈဝႃႈ ဢၼ်တီႈႁဝ်းၵျၢင်ႉတိုဝ်းၵမ်ၵႂႃႇၼႆႉ မၼ်းဢမ်ႇၸႂ်ႈဝႃႈပဵၼ်ပုၵ်ႉၵူဝ်ႇ ႁဝ်းယုမ်ႇယမ်ပုၵ်ႉၵူဝ်ႇၵေႃႉၼႆႉ ပုၵ်ႉၵူဝ်ႇၵေႃႉၼႃႈလႄႈ ႁဝ်းႁဵတ်းၵႃႈဢမ်ႇၸႂ်ႈ။ ႁဝ်းတေလႆႈယုမ်ႇယမ်သတ်ႉထႃႇၽြႃးပဵၼ်ၸဝ်ႈ ယုမ်ႇယမ်ထမ်းၵႂၢမ်းၽြႃးပဵၼ်ၸဝ်ႈ ယုမ်ႇယမ်ဢရိယသင်ႇၶႃႇၸဝ်ႈၼႆႉမီးတႄႉ။ ႁဝ်းဢဝ်ၵႂၢမ်းသင်ႇသွၼ်ၼႃႇ ဢၼ်လႂ်မၼ်းၽိတ်းၼႆၵေႃႈ ႁဝ်းဢဝ်ပႅတ်ႈ၊ ဢၼ်လႂ်တီႈမၼ်းမၢၼ်ႇမႅၼ်ႈၵေႃႈ ဢဝ်ၸႂ်ႉၵႂႃႇ။ ႁဝ်းတေဢဝ်ပုၵ်ႉၵူဝ်ႇဝႃႈတႄႉ ဢမ်ႇလႆႈၼင်ႇၵဝ်ႇ။ ႁဝ်းၵေႃႈတေလႆႈထွမ်ႇတၢမ်ၶေႃႈထမ်းတြႃး။ ဢမ်ႇၸႂ်ႈဝႃႈ ပုၵ်ႉၵူဝ်ႇၵေႃႉၼႆႉလႄႈ ထုၼ်ႇဢွၵ်ႇမႃး မၼ်းဢမ်ႇၸႂ်ႈ၊ မၼ်းၵေႃႈဢဝ်ၵႂၢမ်းၽြႃးပဵၼ်ၸဝ်ႈသဵင်ႈသဵင်ႈၼၼ်ႉၼႃႇ ယုမ်ႇယမ်ၵႂၢမ်းၽြႃးပဵၼ်ၸဝ်ႈလႄႈ ႁဵတ်းၵႂႃႇၵေႃႈ မၼ်းၵေႃႈႁွတ်ႈၸွတ်ႇထိုင်ၼင်ႇၵဝ်ႇ။ ႁဝ်းတေလႆႈမီးပၢႆးယုမ်ႇယမ်ၽြႃးတြႃးသင်ႇၶႃႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈယုမ်ႇပုၵ်ႉၵူဝ်ႇ၊ ပေႃးယုမ်ႇပုၵ်ႉၵူဝ်ႇၼႆႉ ဢမ်ႇလႆႈ။ ပေႃးပုၵ်ႉၵူဝ်ႇၽိတ်းပိူင်ႈမႃးၼႆၵေႃႈ ၸႂ်ႈတႄႉဢမ်ႇၸႂ်ႈ ဢမ်ႇႁူႉၼႆႉ ၵႂၢမ်းသင်ႇၵႂၢမ်းသွၼ် တီႈဢၼ်မၼ်းပဵၼ်သဵတ်ႈၸႃႇၼႆႉၵေႃႈ ႁဝ်းၵေႃႈလိုမ်းပႅတ်ႈ။ ႁဝ်းယႃႇပေၵႂႃႇယုမ်ႇယမ်ပုၵ်ႉၵူဝ်ႇ ပုၵ်ႉၵူဝ်ႇဢၼ်ဝႃႈၼၼ်ႉ မၼ်းၸၢင်ႈတၢႆဝႆး မၼ်းတေတၢႆမိူဝ်ႈလႂ်ဢမ်ႇႁူႉ။ တေႃႈၼင်ႇ ၽြႃးပဵၼ်ၸဝ်ႈႁဝ်း လႆႈၶဝ်ႈသူၼ်မႁႃၶမ်းၵႂႃႇယဝ်ႉၼႆ ၽြႃးပဵၼ်ၸဝ်ႈယင်းဢမ်ႇဢဝ်ၽႂ်တၢင်ၼင်ႇၵဝ်ႇ။ မိူဝ်ႈၶိင်ႇၶၢဝ်းယၢမ်းၼၼ်ႉၼၼ်ႉ ဢၼ်ၵေႃႉပဵၼ်ႁူဝ်ငဝ်ႈပိူၼ်ႈတႄႉတႄႉၼႆႉ ပဵၼ်ၸဝ်ႈၵတ်ႉသပ ထုၵ်ႇလီပဵၼ်ဢွၼ်ႁူဝ်ၽြႃးပဵၼ်ၸဝ်ႈၵႂႃႇ။ ၽြႃးပဵၼ်ၸဝ်ႈၵေႃႈႁၼ်ထိုင်ဝႃႈ တၢင်းၼႃႈတႄႉ ပေႃးတေဢဝ်ၵေႃႉလႂ်ၵေႃႉၼိုင်ႈၼႆ ဢွၼ်ႁူဝ်ၵႂႃႇၼႆႉ မၼ်းယူႇထႃႇဝရလႆႈၼၼ်ႉၼႃႇ။ ဢႃႇယုဢသၢၵ်ႈၵူၼ်းၶၢဝ်းယၢမ်းၼၼ်ႉၵေႃႈ ၼမ်သုတ်းသုတ်းၵေႃႈ မီးပွၵ်ႈ 120 ၼၼ်ႉၼႃႇ။ 120 130 140 ၼႆႉ ၵမ်ႈၼမ်ၼမ်တႄႉ 120။ ၵၢပ်ႈဢၼ်ၼၼ်ႉတႄႉ ၵၢပ်ႈမိူဝ်ႈပူၼ်ႉမႃးယူႇ 2564 ပီၼၼ်ႉ မၼ်းပဵၼ်ဢႃႇယုမိူဝ်ႈတိုၵ်ႉ 120။ ၵမ်းၼႆႉ ပေႃးဝႃႈမႃးၼႂ်း 2500 ပၢႆယဝ်ႉၼႆႉ ဢႃႇယုဢသၢၵ်ႈၵူၼ်းႁဝ်းၼႆႉ လူတ်းလူင်းမႃးယူႇ 25 ပီ။ လိူဝ်သေဝႃႈ ဢႃႇယုဢသၢၵ်ႈၵူၼ်းၼႆႉ မၼ်းတေယူႇမွၵ်ႈ 90 95 ၼႆႉၵေႃႈ တၢႆတိၵ်းဢႃႈ။ ၵမ်ႈၼမ် မၼ်းယူႇလႆႈၶႃႈၼၼ်ႉၵေႃႈ လႆႈဝႃႈၶႅမ်ႉၼႃႇဝႃႈ မၼ်းပဵၼ်ၵၢပ်ႈ ပဵၼ်ၵၢပ်ႈၼၼ်ႉၼႃႇ။ ၼၼ်ႉၼင်ႇၵဝ်ႇ ၽြႃးပဵၼ်ၸဝ်ႈၸင်ႇတေဝႃႈ ယႃႇပေဢဝ်ၽႂ်တၢင်တူဝ်ယဝ်ႉ လိူဝ်သေထမ်းၵႂၢမ်းသင်ႇသွၼ် တီႈၵဝ်လႆႈသင်ႇလႆႈသွၼ်ဝႆႉယဝ်ႉၼၼ်ႉ ဢဝ်တူဝ်ၵဝ်ပဵၼ်ဝိၼယၼၼ်ႉ ဢဝ်ပဵၼ်တူဝ်ၵဝ် ဝိၼႆးၼၼ်ႉ ၼႂ်း 21,000 ၼၼ်ႉ ဢဝ်ပဵၼ်တူဝ်ၽြႃးပဵၼ်ၸဝ်ႈဝႃႈ ပဵၼ်ၵူတ်းမၢႆ ပဵၼ်ဢုပတေႇ ၶွင်ပုတ်ႉထသႃႇသၼႃႇၼၼ်ႉၼႃႇ။ ယဝ်ႉၵေႃႈ ဢဝ်ၵႂၢမ်းသင်ႇၵႂၢမ်းသွၼ် တီႈဢၼ်ၵဝ်လႆႈသင်ႇသွၼ်ဝႆႉလီယဝ်ႉၼၼ်ႉ ဢဝ်ထွမ်ႇ ဢဝ်ၸၢင်ႈ ဢဝ်တိုဝ်းၵမ်ၵႂႃႇ။ ၼႆႉ ၽြႃးပဵၼ်ၸဝ်ႈၵေႃႈဝႃႈၸိူင်ႉၼႆၵေႃႈ ဢမ်ႇၸႂ်ႈဝႃႈ ႁႂ်ႈဢဝ်ၽႂ်ပဵၼ်တၢင်တူဝ်။ မိူၼ်ၼင်ႇၵႂၢမ်းတီႈဢၼ်ႁဝ်းလႆႈထွမ်ႇလႆႈယိၼ်းတြႃးဢၼ်လႂ်သေဢမ်ႇဝႃႈ မၼ်းပဵၼ်တြႃးၽြႃးပဵၼ်ၸဝ်ႈသဵင်ႈသဵင်ႈ။ ၽြႃးပဵၼ်ၸဝ်ႈပဵၼ်ၵူၼ်းႁႃ ၵူၼ်းႁဵတ်း ၵူၼ်းႁႃ သၢင်ႈပႃႇရမီႇမႃး ဢူတ်းယၢပ်ႇဢူတ်းတုၵ်ႉၶမႃး ၼႂ်းၶၢဝ်းတၢင်းသီႇဢသင်ႇၶႆႇပၢႆသႅၼ်ၵမ်ႇၽႃႇလုမ်းလုမ်း လူႇ ထႃႇၼပရိၸႃႇၵ လူႇၶဝ်ႈၶွင်ငိုၼ်းၶမ်း ဢူၵ်းၸႃႇ လုၵ်ႈမေး မေးႁေႃႁိူၼ်း ၸိူဝ်းတင်းလူႇသဵင်ႈသဵင်ႈ ဢမ်ႇသေလၢႆ သေလၢႆၼိပ်ႉပၢၼ်ႇ သေလၢႆၶႂ်ႈလႆႈၼိပ်ႉပၢၼ်ႇၵႄႈ ၸုၼ်ႉလႆႈသဵင်ႈသဵင်ႈ ဢၼ်တီႈဢၼ်ပိူၼ်ႈၸုၼ်ႉယၢပ်ႇၼႆႉ ၸုၼ်ႉလႆႈသဵင်ႈသဵင်ႈ ဢၼ်ၼႆႉႁွင်ႉဝႃႈ ထႃႇၼပရိၸႃႇၵ ဢင်ႇၵႃႇပရိၸႃႇၵ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပိူၼ်ႈၶႂ်ႈလႆႈမၢၵ်ႇတႃၵေႃႈၶွၵ်ႈလူႇ ပိူၼ်ႈၶႂ်ႈလႆႈၼိဝ်ႉၵေႃႈတေတတ်းပၼ် ပိူၼ်ႈၶႂ်ႈလႆႈၼိူဝ်ႉလႆႈလိူတ်ႈၵေႃႈတေဢဝ်ပၼ် သင်ဝႃႈမီးၵူၼ်းၶႂ်ႈလႆႈ ၵေႃႈႁတ်းၸုၼ်ႉ တေႃႇၼင်ႇ မိူဝ်ႈၵႃႈပၢၼ်ပဵၼ်ပၢင်တၢႆးၼၼ်ႉၵေႃႈ မၼ်းၵေႃႈယင်းၸုၼ်ႉလႆႈလူး။ ဢၼ်ၼၼ်ႉၵေႃႈ ႁဝ်းယၢမ်ႈဝႃႈမႃးပွင်ႇ ပေႃးဝႃႈၵႂႃႇၼႆၵေႃႈ မၼ်းတေၵႂႃႇသမ်ႉထႅင်ႈ။ ၽြႃးပဵၼ်ၸဝ်ႈၼႆႉ ပဵၼ်သတ်ႉတဝႃႇဢၼ်လႂ်သေဢမ်ႇဝႃႈ ပေႃးပိူၼ်ႈမႃးလူႇၼႆႉ တေႃႇတိုၼ်းၸုၼ်ႉဢသၢၵ်ႈဢႃႈ တိုၼ်းယွမ်းတၢႆ ပေႃးပိူၼ်ႈၶႂ်ႈလႆႈ ၼႆႉႁွင်ႉ ဢင်ႇၵပရိၸႃႇၵဝႃႈ။ ၸီႇဝိတပရိၸႃႇၵဝႃႈ သင်ဝႃႈပိူၼ်ႈၶႂ်ႈလႆႈသၢႆၸႂ်တူဝ်ၸဝ်ႈၵဝ်ႇၼႆၵေႃႈ ယွမ်းၸုၼ်ႉလႆႈ။ ၽြႃးပဵၼ်ၸဝ်ႈႁဝ်းၼႆႉ ႁဵတ်းထိုင်တၢၼ်ႇၼၼ်ႉတၢၼ်ႇလိူဝ် တေလႆႈႁႃထမ်းဢၼတ်ႉတမႃး ဢၼ်တီႈႁဝ်းလႆႈမႃးထွမ်ႇမႃးယိၼ်းယူႇၼၼ်ႉၼႆႉ မၼ်းတေႃႇတေႃႇ မၼ်းငၢႆႈငၢႆႈၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ ယူႇယူႇလႄႈ ၵိူတ်ႇၶိုၼ်ႈမႃးႁင်းၵူၺ်းလႄႈ ၶႂ်ႈမႃးယိၼ်းမႃးထွမ်ႇလႄႈ ၼပ်ႉတေႃႇမႃးလႆႈမႃးယိၼ်းမႃးထွမ်ႇ မၼ်းငၢႆႈငၢႆႈၼင်ႇၵဝ်ႇ။ ၽြႃးပဵၼ်ၸဝ်ႈႁဝ်း ၵၢၼ်ဢူတ်းတုၵ်ႉၶ လမ်းပၢၵ်ႇၶၢၼ်ၸႂ်ယဝ်ႉလႄႈ ဢဝ်မႃးသင်ႇမႃးသွၼ်ပၼ်ႁဝ်း ႁဝ်းသမ်ႉပဵၼ်ၵူၼ်းဢၼ် တႃႇတေၵိတ်းဝိတ်းၵိၼ်မၢၵ်ႇမၼ်းၵႄႈတႄႉၵေႃႈ ပေႃးဢမ်ႇၶႂ်ႈဝိတ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ၽြႃးပဵၼ်ၸဝ်ႈၼႆႉ ပဵၼ်ၵူၼ်းပုၵ်ႇသွမ်ႈဝႆႉ ထိုင်ၶိင်ႇမိူဝ်ႈၶၢဝ်းယၢမ်းသုၵ်းမႃးတႄႉ ႁဝ်းလူဝ်ႇဝိတ်းၵိၼ်ၵူၺ်း။ ၵူၺ်းၵႃႈ ႁဝ်းတေလႆႈႁတ်းဢိတ်းၼိုင်ႈၼၼ်ႉၼႃႇ။ ပေႃးႁဝ်းဢမ်ႇၵူဝ်ၵေႃႈ ႁဝ်းၵေႃႈတေလႆႈၼၼ်ႉၼႃႇ၊ ပေႃးႁဝ်းၵူဝ်ၵေႃႈ ႁဝ်းတေဢမ်ႇလႆႈၼၼ်ႉၼႃႇ။ ဢၼ်ၼႆႉ ႁဝ်းပွင်ႇၸႅင်ႈလႅင်းၸႂ်လီလီ ၼႂ်းၵႂၢမ်းသင်ႇၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈ။ မိူၼ်ၼင်ႇ ပေႃးႁဝ်းဝႃႈၼႂ်းၽဝ မိူဝ်ႈလဵဝ် ဢၼ်တီႈဝႃႈပူၼ်ႉမႃး တီႈႁူဝ်တီး တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ပေႃးဝႃႈၵၢပ်ႈပၢၼ်ၵူၼ်းၽွင်းယၢမ်းလဵဝ်ၼႆႉၵေႃႈ ပိူဝ်ႈဝႃႈမၼ်းပဵၼ်ဢရိယႃႇၼႆႉ မၼ်းႁႃယၢပ်ႇ။ ပေႃးဢရိယႃႇမၼ်းႁႃယၢပ်ႇၼႆ တေလႆႈဝႃႈႁိုဝ်လႃႇ၊ ပေႃးဝႃႈမိူဝ်ႈလဵဝ်ၼၼ်ႉ ဢၵုသူဝ်ႇ တေလႆႈဝႃႈၸိူင်ႉၼႆ ဢၵုသူဝ်ႇ ဢၼ်တီႈႁဝ်းယၢမ်ႈႁဵတ်းၽိတ်းမႃးၼၼ်ႉ ယႃႇပေၶုၵ်းၸႂ်လႆႈ။ မိူၼ်ႁဝ်းယၢမ်ႈၵျၢင်ႉပတိပတ်ႉယူႇ ၽွင်းယၢမ်းလဵဝ်ၼၼ်ႉ ဢၵုသူဝ်ႇသင်ၵေႃႈယဝ်ႉ တီႈႁဝ်းလႆႈႁဵတ်းမႃးၼၼ်ႉ ယႃႇပေဢဝ်မႃးၶုၵ်းၸႂ်လႆႈ။ ၶွင်တီႈမၼ်းပူၼ်ႉယဝ်ႉၵေႃႈ ပူၼ်ႉယဝ်ႉဢႃႈ၊ ႁဝ်းဢဝ်မႃးဝူၼ်ႉၵေႃႈ ပဵၼ်လွင်ႈတုၵ်ႉၶၶၢၼ်ၸႂ်ၵၼ် ဢမ်ႇမီးဢထိပ်ႉပႄႇသင်၊ မိူၼ်ၼင်ႇၶွင်တၢႆဢႃႈ ဢမ်ႇဢဝ်ၶိုၼ်းလႆႈ။ ယႃႇပေဝူၼ်ႉယဝ်ႉ ဢမ်ႇမီးဢထိပ်ႉပႄႇၽွၼ်းလီသင်။ ၵမ်းၼႆႉ ဢၵုသူဝ်ႇ တီႈဢၼ်ႁဝ်းဢမ်ႇပႆႇယၢမ်ႈႁဵတ်းၼၼ်ႉ ယႃႇပေႁဵတ်းလႃးလႃး။ ၶွင်ဢၵုသူဝ်ႇတႄႉ လွင်ႈဢၼ်လီတႄႉ ဢၼ်ၵဝ်ႇၵေႃႈဢမ်ႇလီ ဢဝ်မႃးဝူၼ်ႉ ဢၼ်မႂ်ႇၵေႃႈ ၶႅၼ်းတေဢမ်ႇလႆႈၵႂႃႇတိူဝ်ႉၸမ်ထႅင်ႈ။ ႁဝ်းထုၵ်ႇလီပႅတ်ႈ ၵုသူဝ်ႇမႂ်ႇ တီႈဢၼ်ႁဝ်းႁႃးယၢမ်ႈပႆႇလႆႈၼၼ်ႉ ၶတ်းၸႂ်ႁႂ်ႈမၼ်းလႆႈၼႆ။ ၵမ်းၼႆႉ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းဝႆႉၼၼ်ႉ ႁႂ်ႈပႂ်ႉပႃးတူဝ်ႁဝ်းသေႇသေႇ။ ယႃႇပေလူင် ယႃႇပေလိုမ်း။ မိူဝ်ႈဢၼ်ႁဝ်းယင်းပႆႇသုတ်းၸွတ်ႇထိုင်ၼိပ်ႉပၢၼ်ႇတီႈၵတ်းယဵၼ်၊ မိူဝ်ႈယင်းပႆႇလပ်းၽဝလႆႈ၊ မိူဝ်ႈယင်းၵိတ်ႉၸၵၢၼ်ၼၼ်ႉပႆႇသုတ်းတူဝ်ႈသဵင်ႈၼၼ်ႉ တေလႆႈပိုင်ႈဢိင်ၵုသူဝ်ႇတိၵ်းတိၵ်းၼင်ႇၵဝ်ႇ။ ၵုသူဝ်ႇတိၵ်းတိၵ်း ဢၼ်မၼ်းမႅၼ်ႈလွၼ်ႉတွၼ်းၵႄးလိူဝ်ပိူၼ်ႈၵေႃႈ ႁွင်ႉဝႃႈ မၼေႃးၵုသူဝ်ႇ၊ ဝၸီႇၵုသူဝ်ႇ ၵႃႇယၵုသူဝ်ႇ။ ဢၼ်တီႈႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ ႁွင်ႉဝႃႈ မၼေႃးၵုသူဝ်ႇ။ ထိင်းၸႂ်ႁႂ်ႈလႆႈၼၼ်ႉ ဢၼ်လႂ်သေ ဢၼ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ၸႂ်မၼ်းပဵၼ်ငဝ်ႈ ၸႂ်မၼ်းပဵၼ်ႁၢၵ်ႈ ၸႂ်တူဝ်ၼၼ်ႉ မၼ်းပဵၼ်ဢၽိထမ်ႇမႃႇ ထိင်းၸႂ်ႁႂ်ႈလႆႈ။ ပေႃးထိင်းၸႂ်လႆႈ ႁဝ်းၵေႃႈ သူပ်းႁဝ်းတေဢမ်ႇလၢတ်ႈ တူဝ်ႁဝ်းတေဢမ်ႇႁဵတ်း။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇထိင်းၸႂ်လႆႈလႄႈ ႁဝ်းၵေႃႈလၢတ်ႈဢွၵ်ႇ ႁဝ်းၵေႃႈႁဵတ်းဢေႃႈ။ ႁွင်ႉဝႃႈ မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ။ ၸႂ်ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ႁဝ်းတေလႆႈႁဵတ်းႁိုဝ် တေလႆႈၵျၢင်ႉတိုဝ်းၵမ် မၼေႃးသုၸရိတ်ႉ ဝၸီႇသုၸရိတ်ႉ ၵႃႇယသုၸရိတ်ႉ။ ၸႂ်တေလႆႈဝူၼ်ႉလွင်ႈလီ သူပ်းၼၼ်ႉတေလႆႈဢုပ်ႇလွင်ႈလီ တူဝ်ၼၼ်ႉတေလႆႈႁဵတ်းလွင်ႈလီ။ ဢၼ်ၼႆႉႁွင်ႉဝႃႈပဵၼ်ၵုသူဝ်ႇသဵင်ႈသဵင်ႈ။ တီႈဢၼ်ႁဝ်းႁဵတ်းမႃးယူႇၽွင်းယၢမ်းလဵဝ်ၼႆႉၵေႃႈပဵၼ်ၵုသူဝ်ႇ ၵေႃႈသမ်ႉပဵၼ်ၵုသူဝ်ႇမႂ်ႇ။ ၵုသူဝ်ႇမႂ်ႇ ဢၼ်တီႈႁဝ်းႁႃးတေလႆႈႁွတ်ႈၸွတ်ႇထိုင်ၵႂႃႇၼၼ်ႉ တေလႆႈပဵၼ်ႁိုဝ်ၼႆ ဢၼ်ၼႆႉၵေႃႈႁႂ်ႈႁဝ်းၶဝ်ပေႃးပွင်ႇၸႅင်ႈလႅင်းၸႂ်ၼၼ်ႉၼႆၵေႃႈ တီႈဢၼ်ႁဝ်းမႃးၼင်ႈလပ်းတႃၼေႃႈ ပိုတ်ႇတႃၺၢၼ်ႇပိင်ႇၺႃႇ ၽွင်းယၢမ်းလဵဝ်တႄႉ ဢၼ်တီႈမိူဝ်ႈၸဝ်ႉတႄႉၵေႃႈ ႁႂ်ႈဢဝ်သတိယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ။ ပေႃးဝႃႈၸဵပ်းတုၵ်ႉၶၶၢၼ်ၸႂ်မၼ်းပေႃႇမႃးၼၼ်ႉၵေႃႈ ႁႂ်ႈႁဝ်းဝၢင်းၼႆ ႁႂ်ႈတူၺ်းဢဝ်လူမ်းထူၺ်ႈၸႂ်ၶဝ်ႈဢွၵ်ႇ။ ပေႃးဢမ်ႇၸႂ်ႈၼႆ ႁဝ်းတေၵႂႃႇတိတ်းလူမ်းယူႇတိၵ်းတိၵ်း။ မိူဝ်ႈသတိႁဝ်းယင်းတိုၵ်ႉၽုင်ႉတိုၵ်ႉပိဝ်ၼႆႉ တေလႆႈဢဝ်မႃးတီႈလူမ်းထူၺ်ႈၸႂ်။ ပေႃးမၼ်းၽုင်ႉပိဝ် မၼ်းၵႂႃႇတၢင်းၼႆႉတၢင်းၼႃႈယဝ်ႉၼႆၵေႃႈ ဢႃႇရမ်ႇမၼမၼ်းၵိူတ်ႇၶိုၼ်ႈယဝ်ႉၼႆၵေႃႈ ႁဝ်းၵေႃႈသမ်ႉဢဝ်ထမ်းတူဝ်ၼၼ်ႉ တီႈမၼ်းၵိူတ်ႇၶိုၼ်ႈ ဢၼ်လႂ်မၼ်းႁႅင်းၵေႃႈ ဢဝ်ၼၼ်ႉဝူၼ်ႉပဵၼ်ဢၼတ်ႉတ။ မိူၼ်ၼင်ႇ ၶၢဝ်းယၢမ်းတီႈဢၼ်ႁဝ်းဝႃႈတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ်တီႈဢၼ်ႁဝ်းဢုပ်ႉပိူင်ႇလႆႈ။ ၶဝ်ႈယဝ်ႉ မိူဝ်ႈဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉ မိူဝ်ႈၶဝ်ႈၵေႃႈဢမ်ႇလႆႈ။ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉၼႆ ယႃႇပေဢွၵ်ႇၼႆၵေႃႈ ဢမ်ႇဢုပ်ႉပိူင်ႇလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၼႆၵေႃႈ ဢမ်ႇဢုပ်ႉပိူင်ႇလႆႈ။ တွင်ႉတီႈမၼ်းပွင်းယူႇၼၼ်ႉ ယႃႇပေဝႅပ်ႈလႄႈၼႆၵေႃႈ သမ်ႉဢမ်ႇလႆႈ၊ ဝႅပ်ႈလႄႈ ယႃႇပေပွင်းၼႆၵေႃႈ သမ်ႉဢမ်ႇလႆႈ။ ၼႆႉပွင်ႇဝႃႈ ၶဝ်ႈယဝ်ႉဢမ်ႇဢွၵ်ႇ၊ ၶဝ်ႈယဝ်ႉဢွၵ်ႇၵေႃႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ပွင်းယဝ်ႉ ယႃႇပေႁႂ်ႈဝႅပ်ႈ၊ ဝႅပ်ႈယဝ်ႉ ယႃႇပေပွင်းၼႆၵေႃႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ၼႆႉတီႈတႄႉမၼ်းၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်းဢိတ်းဢၼ်။ ပေႃးမၼ်းပဵၼ်ၶွင်ႁဝ်းၼႆ ႁဝ်းထုၵ်ႇလီဢုပ်ႉပိူင်ႇလႆႈယူႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈၵဝ်။ ၵေႃႈလႆႈယူႇယူႇ ၸႂ်ႁဝ်းၽုင်ႉၽုင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီၼႆ မၼ်းပေႃႇၵိူတ်ႇၶိုၼ်ႈမႃး ၵမ်ႈၼမ်တႄႉ ၵႂႃႇဝူၼ်ႉလွင်ႈတၢင်းလင် ၵမ်ႈပေႃးယဝ်ႉ ၵႂႃႇတၢင်းၼႃႈ တၢင်းတီႈတိုၼ်ႇႁူႉတူဝ်သေႇသေႇၼႆႉ ဢမ်ႇပေႃးမီး။ ၼႆႉ ၸင်ႇလႆႈဝႃႈ ႁႂ်ႈႁဝ်းမီးသတိ ၸွႆႈထႅမ်ႁႅင်း ပိူဝ်ႈၵႃႈသတိႁႅင်းပူၼ်ႉၵေႃႈ ဢမ်ႇလီၼင်ႇၵဝ်ႇ။ သတိႁႂ်ႈႁဝ်းတိုၼ်ႇႁူႉတူဝ်သေႇသေႇဝႃႈ ယႃႇပေဝူၼ်ႉတၢင်းလင် ယႃႇပေဝူၼ်ႉတၢင်းၼႃႈ တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢၼ်တႃႇတီႈ ပဵၼ်ၵၢၼ်ပၸ်ႉၸုပၼ်ႇ ႁွင်ႉဝႃႈပဵၼ်ၵၢၼ်မၸ်ႉၸျိမ ပဵၼ်ၵၢၼ်သဵၼ်ႈတၢင်းသၢႆၵၢင် ၼႂ်းမၵ်ႉဢင်ႇၵႃႇပႅတ်ႇပိူင် ပဵၼ်ပိၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼမ်ၼႃႇ။ ႁဝ်းပေႃးတိုၼ်ႇႁူႉတူဝ်သေႇသေႇ ၵူၺ်းၵႃႈ ဝူၼ်ႉတၢၼ်ႇႁိုဝ်ၵေႃႈလႆႈ တေႃႇတေႁၼ်ၸူဝ်ႈၵႅပ်ႉဢွၼ်ႇၵမ်းလဵဝ် ပေႃးယဝ်ႉၵေႃႈ ၽူင်ႉထၢင်ႇပိဝ်ထၢင်ႇဢေႃႈ ၸႂ်ၼႆႉၵေႃႈ တီႈတႄႉမၼ်းၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ပေႃးမၼ်းပဵၼ်ၶွင်ႁဝ်းတႄႉၵေႃႈ ႁဝ်းၵေႃႈထုၵ်ႇလီဢုပ်ႉပိူင်ႇလႆႈယူႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၸႂ်ႁဝ်းၼၼ်ႉ ႁဝ်းၸင်ႇလီဢမ်ႇဢုပ်ႉပိူင်ႇလႆႈ။ ၸင်ႇလႆႈဝႃႈ ဢေႃႈ ဢမ်ႇၶႂ်ႈၽူင်ႉၵေႃႈၽူင်ႉ ဢမ်ႇၶႂ်ႈပိဝ်ၵေႃႈပိဝ်ၼေႃႈ ဢုပ်ႉပိူင်ႇဢမ်ႇလႆႈၼေႃႈ ဢၼတ်ႉတ ဢမ်ႇၸႂ်ႈၸႂ်ၵဝ် ၼႆသွင်။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပဵၼ်တုၵ်ႉၶ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပဵၼ်သုၶ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပဵၼ်ဢုပဵၵ်ႉၶႃႇ။ ၵမ်ႈၼမ်ၼမ် ၶွင်လူၵ်ႈလေႃးၵ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉတႄႉ တုၵ်ႉၶပေႃႇမႃးၼႆႉၵေႃႈၵူဝ်၊ သုၶပေႃႇမႃးၼႆႉသမ်ႉၸူမ်း၊ ပဵၵ်ႉၶႃႇပေႃႇမႃးၼႆႉသမ်ႉၶၢၼ်ႉ။ ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ လူဝ်ႇတေလႆႈႁဵတ်းႁိုဝ်။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ယႃႇပေၵူဝ် မၼ်းမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ သုၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ယႃႇပေၸူမ်းတိူဝ်ႉ ၼၼ်ႉၵေႃႈမၼ်းမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ပဵၵ်ႉၶႃႇတီႈမၼ်းပေႃႇမႃးၼႆႉၵေႃႈ ယႃႇပေၶၢၼ်ႉ ၼၼ်ႉၵေႃႈမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ပွင်ႇဝႃႈႁိုဝ် ပေႃးဝႃႈတုၵ်ႉၶပေႃႇၵိူတ်ႇၶိုၼ်ႈမႃးၼႆႉ ဝၢင်းတၢင်းၶၢၼ်ၸႂ် ပဵၼ်ဢၼတ်ႉတ။ ပေႃးသုၶပေႃႇၵိူတ်ႇၶိုၼ်ႈမႃးၼႆႉ ဝၢင်းတၢင်းသိူဝ်းၸႂ် ပဵၼ်ဢၼတ်ႉတ။ ၵေႃႈၼႆႉ ပေႃးဢုပဵၵ်ႉၶႃႇပေႃႇၵိူတ်ႇၶိုၼ်ႈမႃးၼႆႉ ဝၢင်းတၢင်းၶၢၼ်ႉၼၼ်ႉ ႁႂ်ႈပဵၼ်ဢၼတ်ႉတ၊ ဢမ်ႇၼၼ်ၵေႃႈ ဝႆႉၵၢင်ၵၢင် ႁႂ်ႈမၼ်းပဵၼ်ဢၼတ်ႉတပႅတ်ႈ။ ဢုပဵၵ်ႉၶႃႇၼၼ်ႉၵေႃႈ မၼ်ႈၵိုမ်းၼင်ႇၵဝ်ႇ။ ဢၼ်ၼႆႉ ၵေႃႈၼႆႉ ပေႃးၶဝ်ႈမႃးၼႂ်းပရမတ်ႉတႄႉတႄႉၼႆႉ တီႈဢၼ်ႁဝ်းၼင်ႈလပ်းတႃၼေႃႈ ပိုတ်ႇတႃၺၢၼ်ႇပိၺ်ႇၺႃႇ ယၵ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် ၼင်ႈလပ်းတႃႁႃယဝ်ႉၼႆႉ ႁႂ်ႈႁၼ် ႁၼ်သင်ၼႆႉ ႁႂ်ႈႁၼ်သဵတ်ႈၸႃႇ။ သဵတ်ႈၸႃႇၼၼ်ႉပဵၼ်သင် ႁၼ်ၸဵပ်း။ ၸဵပ်းၼႆႉ မၼ်းပဵၼ်သဵတ်ႈၸႃႇ။ ၸဵပ်းၼႆႉ ႁဝ်းၵေႃႈၸဵပ်း ပိူၼ်ႈၵေႃႈၸဵပ်း ဢမ်ႇၸႂ်ႈဝႃႈ ႁဝ်းၸဵပ်းႁင်းၵူၺ်း။ ႁဝ်းၸဵပ်းၸိူင်ႉႁိုဝ် ပိူၼ်ႈၵေႃႈၸဵပ်းၸိူင်ႉၼၼ်ၼင်ႇၵဝ်ႇ။ ၼုမ်ႇၼုမ်ႇၵေႃႈၸဵပ်း ထဝ်ႈထဝ်ႈၵေႃႈၸဵပ်း။ ဝုၼ်ႇၸဝ်ႈဝုၼ်ႇၸၢင်းၵေႃႈၸဵပ်း မႄႈၶၢဝ်ၵေႃႈၸဵပ်း ၵူၼ်းထဝ်ႈၵေႃႈၸဵပ်း ၵူၼ်းၼုမ်ႇၵေႃႈၸဵပ်း ၵူၼ်းယိင်းၵူၼ်းၸၢႆးၸဵပ်းမူတ်း သတ်ႉတဝႃႇတင်းမူတ်းတင်းသဵင်ႈၵေႃႈ ႁူႉၸၵ်းၸဵပ်းသဵင်ႈသဵင်ႈယူႇၼင်ႇၵဝ်ႇ။ ဢၼ်ႁူႉၸဵပ်းၼႆႉ ႁူႉလႆႈသဵင်ႈသဵင်ႈ ၵူၺ်းၵႃႈၸဵပ်းၼႆႉ မၼ်းပဵၼ်ၵၢၼ်မၼ်း မၼ်းဢမ်ႇဢုပ်ႉပိူင်ႇလႆႈ။ ဢၼ်ၼႆႉ သတ်ႉတဝႃႇၼႆႉ ဢမ်ႇႁူႉ ၵူၼ်းႁဝ်းၼႆႉ လူဝ်ႇႁူႉ။ ႁဵတ်းသင်လႄႈဝႃႈ မၼ်းပဵၼ်ၵၢၼ်မၼ်းၼႃႇ ၸဵပ်းၼႆႉ မၼ်းဢမ်ႇမီးဢၼ်လဵဝ်။ ႁဵတ်းသင်လႄႈဝႃႈ မၼ်းဢမ်ႇမီးဢၼ်လဵဝ် မၼ်းမီးၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ ၼိမ် မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၼႆႉႁွင်ႉဝႃႈ ပႃႇလိႁွင်ႉ ယုၵ်ႉၶၼ်ႇထႃႇ။ ယုၵ်ႉၶၼ်ႇထႃႇၼႆႉ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်ၶိုပ်ႈ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်သွၵ်ႇ၊ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်ဝႃး၊ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်လၵ်း။ မၼ်းသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း။ မိူဝ်ႈမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်းၼၼ်ႉၼႆႉ မၼ်းတုၵ်ႉၶ။ ၸဵပ်းၼၼ်ႉၼႃႇ ၸဵပ်းမၼ်းပေႃႇၵိူတ်ႇၶိုၼ်ႈမႃးၼႆႉ ၸႂ်ႁူႉဝႃႈမၼ်းပဵၼ်တုၵ်ႉၶၵမ်းလဵဝ်။ မိူဝ်ႈမၼ်းႁူႉဝႃႈမၼ်းပဵၼ်တုၵ်ႉၶၸိူင်ႉၼၼ်ၸိုင်ၼႆႉ ဢဝ်ဢၼတ်ႉတ တတ်းတီႈဢၼ်ႁူႉဝႃႈမၼ်းပဵၼ်တုၵ်ႉၶဝႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတၼႆႉ ႁဝ်းဝၢင်းၸိူင်ႉၼႆ။ ၵမ်းၼႆႉ ပေႃးယူႇယူႇ ၸႂ်ဢၼ်ႁၼ်ၼၼ်ႉ မၼ်းပဵၼ်ယုၵ်ႉၶၼ်ႇထႃႇ၊ ဢၼ်ႁူႉၼၼ်ႉ မၼ်းပဵၼ်ဝိၺ်ႇၺႃႇၼၶၼ်ႇထႃႇ ပဵၼ်ၼၢမ်ႇထၢတ်ႈ။ ႁူႉၸၵ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ဢၼ်ႁူႉၸိူင်ႉၼၼ်ၼၼ်ႉ ႁွင်ႉဝႃႈၼၢမ်ႇထၢတ်ႈ။ ၼၢမ်ႇထၢတ်ႈၼၼ်ႉ ပဵၼ်သင်လႃႇ။ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ ၼႆႉပဵၼ်ထၢတ်ႈလူမ်း။ ႁွၼ်ႉ မႆႈ ၵတ်း ၼၢဝ် ၼႆႉပဵၼ်ထၢတ်ႈၾႆး။ ၼၵ်း ဝဝ် ဢွၼ်ႇ ၶႅင် ၼႆႉပဵၼ်ထၢတ်ႈလိၼ်။ ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၼႆႉပဵၼ်ထၢတ်ႈၼမ်ႉ။ ထၢတ်ႈလိၼ် ၼမ်ႉ လူမ်း ၾႆး ၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်ၵေႃႈ ႁၼ်ဝႃႈမၼ်းပဵၼ်တုၵ်ႉၶ။ ၵမ်းၼႆႉ မိူဝ်ႈဢၼ်ၸႂ်ႁၼ်တူဝ်ၼၼ်ႉပဵၼ်တုၵ်ႉၶယဝ်ႉၼႆၵေႃႈ မိူဝ်ႈဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ ဢၼ်တီႈၼၢမ်ႇထၢတ်ႈၵႂႃႇႁူႉၼၼ်ႉ တုၵ်ႉၶၼႆႉ မၼ်းတေပေႃႇမႃးၵမ်းလဵဝ် ပေႃႇမႃးတီႈၸႂ်ၼၼ်ႉၼႃႇ။ မိူဝ်ႈမၼ်းပဵၼ်ၸိူင်ႉၼၼ် ယဝ်ႉၵေႃႈ ႁႂ်ႈဢဝ်ဢၼတ်ႉတ တတ်းတီႈဢၼ်ႁူႉဝႃႈမၼ်းပဵၼ်တုၵ်ႉၶ၊ ဢၼ်ႁၼ်ဝႃႈမၼ်းပဵၼ်တုၵ်ႉၶၼၼ်ႉ ပဵၼ်ဢၼတ်ႉတ။ ဢၼ်ၼႆႉသွင်။ ၵမ်းၼႆႉ ႁပ်ႉဢဝ်ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇၼၼ်ႉ ႁွင်ႉဝႃႈသင်၊ ပဵၼ်ဝေႇတၼႃႇထၢတ်ႈ။ ဝေႇတၼႃႇထၢတ်ႈတႄႉ ႁဝ်းဝႃႈ သုၶ လႄႈ ဢုပဵၵ်ႉၶႃႇ လႄႈ ဝႆႉၵမ်းၼိုင်ႈၵွၼ်ႇ၊ မၼ်းထိုင်တေႁၼ်ၸဵပ်း ႁၼ်တုၵ်ႉၶ တိၵ်းတိၵ်းဢႃႈ။ ဢဝ်ၸဵပ်း ဢဝ်တုၵ်ႉၶၼၼ်ႉၼႃႇ ပဵၼ်ပိူင်လူင်။ ၵွပ်ႈပိူဝ်ႈဝႃႈ တၢၼ်ႇမၼ်းတေၽဝ်ၵိလေႇသႃႇလူင်ၼၼ်ႉၼႆ မၼ်းတေလႆႈလူမ်းႁႅင်းႁႅင်း ၾႆးလုၵ်ႉလုၵ်ႉ၊ လူမ်းႁႅင်း ၾႆးလုၵ်ႉ လိၼ်ၶႅမ် ၼမ်ႉႁႅင်ႈ ၼႆႉ မၼ်းတေလႆႈပိုင်ႈဢိင်ၼႂ်းသေ ထၢတ်ႈလိၼ် ၼမ်ႉ လူမ်း ၾႆးၼၼ်ႉၼႃႇ မၼ်းၸင်ႇတေၽဝ်ၵိလေႇသႃႇလူင်လႆႈ။ ပေႃးဢိတ်းဢိတ်းဢွၼ်ႇဢွၼ်ႇၼႆႉ မၼ်းပေႉလႆႈၼင်ႇၵဝ်ႇ၊ မၼ်းမိူၼ်ၼင်ႇၶမ်းၼၼ်ႉၼႃႇ။ ပေႃးမၼ်းၸႅတ်ႈၼႆတႄႉ ၽဝ်ၵေႃႈ မၼ်းတိုၼ်းပဵၼ်ၶမ်းယူႇၼၼ်ႉၼႃႇ။ ယႃႇပေၵူဝ်ဝႃႈ မၼ်းၸႂ်ႈၶမ်းၸႅတ်ႈ။ ၼႆႉ ၸႂ်ႁဝ်းၵေႃႈ တေလႆႈမိူၼ်ၼင်ႇၼၼ်ၼင်ႇၵဝ်ႇ။ ဢၼ်တီႈမၼ်းမီး ဢၼ်ပိူၼ်ႈလေႃးဝႆႉၼၼ်ႉ ဢၼ်ပိူၼ်ႈဢဝ်တွင်းလေႃးဝႆႉလႄႈသင် ပိူၼ်ႈဢဝ်ငိုၼ်းလေႃးဝႆႉလႄႈသင်ၼႆႉ ပေႃးဢဝ်ၾႆးၽဝ်ၼႆႉ ၵႂႃႇမူတ်းဢႃႈ လိူဝ်သေၶမ်းၵူၺ်း။ ပေႃးဢဝ်ၾႆးႁႅင်းႁႅင်းၽဝ် မိူၼ်ၼင်ႇၼၼ်ၼင်ႇၵဝ်ႇ။ ၵိလေႇသႃႇလူင်ၼၼ်ႉ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇၼႆႉ ပဵၼ်ထၢတ်ႈလူမ်းၼၼ်ႉၼႃႇ ထၢတ်ႈၾႆးၼၼ်ႉၼႃႇ ထၢတ်ႈလိၼ်ၼၼ်ႉၼႃႇ ထၢတ်ႈၼမ်ႉၼၼ်ႉၼႃႇ တေလႆႈၽဝ်တိၵ်းတိၵ်းၼေႃႈ။ ဢၼ်ႁပ်ႉမႃးယူႇၸိူင်ႉၼၼ်ၼႆႉ ဢၼ်မၼ်းႁပ်ႉၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ ၸိူဝ်းၼၼ်ႉ မၼ်းပဵၼ်ဝေႇတၼႃႇထၢတ်ႈ။ မိူဝ်ႈလဵဝ်ၼႆႉ ႁဝ်းၽိုၵ်းႁပ်ႉဝႆႉၼၼ်ႉၼႃႇ ဝၼ်းၼိုင်ႈမႃးၼႆႉ ပေႃးႁဝ်းဢမ်ႇၶႂ်ႈလႆႈၵေႃႈ မၼ်းတိုၼ်းတေမႃးဢဝ်တိၵ်းတိၵ်းၼၼ်ႉၼႃႇ။ မိူဝ်ႈႁဝ်းယူႇဢမ်ႇလီ ၵိၼ်ဢမ်ႇဝၢၼ်မႃး လုၵ်ႉဢမ်ႇလႆႈ ၼင်ႈဢမ်ႇလႆႈမႃးၼၼ်ႉၼႃႇ၊ မိူဝ်ႈဢုပ်ႇဢမ်ႇလႆႈ လၢတ်ႈဢမ်ႇလႆႈမႃးၼႆႉ မၼ်းတေမႃးတဵမ်တဵမ်ဢႃႈ။ တၢႆဢမ်ႇတၢႆ ၼွၼ်းငၢႆ ၵိၼ်ၼမ်ႉဢမ်ႇၽိုၼ်ႉၵေႃႈဢမ်ႇလႆႈ ၼိုင်ၵေႃႈဢမ်ႇလႆႈ ၼၼ်ႉၼႃႇ ႁဝ်းတေႁူႉၼမ်ႉႁဝ်း။ ၼၼ်ႉၼႃႇ တေလႆႈႁပ်ႉတဵမ်တဵမ်ဢႃႈ။ ၶႂ်ႈႁပ်ႉၼႆၵေႃႈ တိုၼ်းတေလႆႈႁပ်ႉ ဢမ်ႇလွတ်ႈၽႂ်လႆႈ။ ၼႆႉ ႁဝ်းတေလႆႈၽိုၵ်းႁပ်ႉဝႆႉၵွၼ်ႇ။ မိူဝ်ႈမၼ်းယင်းပႆႇႁွတ်ႈထိုင်မႃးၼၼ်ႉ ပေႃးမၼ်းပေႃႇမႃးၵမ်းလႂ်ၼႆႉ ႁပ်ႉ ဢမ်ႇႁပ်ႉၵေႃႈ မၼ်းတိုၼ်းတေႁပ်ႉ။ မိူဝ်ႈႁဝ်းၼင်ႈယူႇၽွင်းယၢမ်းလဵဝ် မိူဝ်ႈႁဝ်းဢမ်ႇၶၢႆႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉတႄႉ မၼ်းတိုၼ်းတေမႃးဢဝ်တိၵ်းတိၵ်းၵၼ်ၼႃႇ။ ႁဝ်းတေယၢမ်ႈ ယႃႇပေၼိုင် ယႃႇပေၽိုၼ်ႉၼႃႇ။ ပေႃးၶႂ်ႈႁူႉႁၼ်ၸႅင်ႈလႅင်းသဵတ်ႈၸႃႇလီလီၵေႃႈ ၼႆႉ ပေႃးမၼ်းပေႃႇမႃးၵမ်းလႂ်ၼႆၵေႃႈ ၼႆႉႁွင်ႉဝႃႈ ဝေႇတၼႃႇထၢတ်ႈ။ ၵေႃႈၼႂ်းဝေႇတၼႃႇထၢတ်ႈ မိူဝ်ႈမၼ်းပေႃႇမႃးၸဵပ်း ၸဵပ်းမၼ်းႁၢဝ်ႈႁႅင်း ဝိၼ်ႇတၢင်းတူဝ်ၵေႃႈမီးၸဵပ်း ဝိၼ်ႇတၢင်းၸႂ်ၵေႃႈမီးၸဵပ်း ဝိၼ်ႇတၢင်းၸဵပ်းၼၼ်ႉၵေႃႈ သမ်ႉၸဵပ်းထႅင်ႈတိၵ်းတိၵ်း ဢမ်ႇဢုပ်ႉပိူင်ႇလႆႈ ၵႂႃႇတၢင်းလႂ်ၵေႃႈ ပဵၼ်တုၵ်ႉၶ။ ၼႂ်းလူၵ်ႈလေႃးၵၼႆႉ ဢၢပ်ႈမိူၼ်ၼင်ႇတီႈမီးႁဝ်းႁင်းၵူၺ်း ဢၼ်တီႈၸဵပ်းၼႆႉ ဢၢပ်ႈမိူၼ်ၼင်ႇတီႈမီးႁဝ်းႁင်းၵူၺ်း တီႈဢၼ်တုၵ်ႉၶၶၢၼ်ၸႂ်လိူဝ်ပိူၼ်ႈၼၼ်ႉ ၼၼ်ႉၼႃႇ မၼ်းႁၼ်ၸဵပ်းလီလီ။ ပေႃးဝႃႈၸဵပ်းမၼ်းပေႃႇမႃးၸိူင်ႉၼၼ်ၼႆ တုၵ်ႉၶၼႃႇ။ တူဝ်ႁူႉတူဝ်ၼႆႉ မၼ်းတုၵ်ႉၶၶၢၼ်ၸႂ် ဢဝ်တီႈတုၵ်ႉၶၶၢၼ်ၸႂ်ၼၼ်ႉ ဝၢင်းပဵၼ်ဢၼတ်ႉတၵမ်းလဵဝ် ၼႆႉ လၢႆးမၼ်း။ ၵူၺ်းၵႃႈ ဢၼ်ၼႆႉ လွင်ႈလၢႆးၵျၢင်ႉတိုဝ်းၵမ်ပတိပတ်ႉ ၼႂ်းပရမတ်ႉ။ ၵူၺ်းၵႃႈ ဢၼ်မၼ်းၸၢင်ႈမႃးယႃႉမႃးၵဝ်း မႃးၼိပ်ႉၸႃႇႁဝ်းၼႆႉမီး။ ပေႃးယူႇယူႇ ႁဝ်းယႃႉၵႂႃႇၼႆ မိူဝ်ႈဢူႈလူႇတႄႉၵေႃႈဝႃႈ မၼ်းပဵၼ်ရုပ်ႈထၢတ်ႈၵူၺ်း မၼ်းဢမ်ႇၸႂ်ႈဝႃႈပဵၼ်တူဝ်ၵဝ်။ မိူဝ်ႈဢိတ်းဢွၼ်ႇၼၼ်ႉတႄႉၵေႃႈ တေႃႇတႄႉပေႉမၼ်းလႆႈၼင်ႇၵဝ်ႇ။ ပေႃးယူႇယူႇၵႂႃႇၼႆႉ ဢေႃႈ မၼ်းၸႂ်ႈၸႂ်ၵဝ်ၼႆႉ ၵေႃႈတေႁႂ်ႈပေႉမၼ်းလႆႈယူႇၼင်ႇၵဝ်ႇ၊ ယူႇယူႇၵႂႃႇ မၼ်းၸႂ်ႈၸဵပ်းၵဝ်ၼႆႉ ၵေႃႈတေႁႂ်ႈပေႉမၼ်းလႆႈယူႇၼင်ႇၵဝ်ႇ။ ၵမ်းၼႆႉ ပေႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈမႃးၼႆႉ ပေႃးမၼ်းမီးတူဝ်ၵႂႃႇမႃး ၵမ်းၼႆႉ ႁူဝ်ၵဝ်ၸဵပ်း မိုဝ်းၵဝ်ၸဵပ်း တီႈႁဝ်းဝႃႈမႃး မိူဝ်ႈၸဝ်ႉ တင်းမူတ်းတင်းသဵင်ႈၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ၵမ်းၼႆႉ ဢၵျွင်းတုၵ်ႉၶသဵတ်ႈၸႃႇ ႁွင်ႉသမုတယသဵတ်ႈၸႃႇ ပဵၼ်သင်၊ ဢတ်ႉတမၼ်းၵိူတ်ႇၶိုၼ်ႈၸိူင်ႉႁိုဝ်၊ တူဝ်ၵဝ် ႁူဝ်ၵဝ် ၶႃၵဝ် မိုဝ်းၵဝ် ဢႅဝ်ၵဝ်ၼႆႉ၊ ႁူဝ်ၵဝ်ၸဵပ်း ၶႃၵဝ်ၸဵပ်း မိုဝ်းၵဝ်ၸဵပ်း ဢႅဝ်ၵဝ်ၸဵပ်း ၸိူင်ႉၼႆ ပဵၼ်ၵဝ်သဵင်ႈသဵင်ႈဢႃႈ။ သမ်ႉတေလႆႈႁဵတ်းႁိုဝ်လႃႇ တႃႇတေၶႃႈသတ်း တတ်းပဵၼ်ငဝ်ႈဢၵျွင်းတုၵ်ႉၶၼၼ်ႉ။ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး၊ ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇပၼ်လႆႈ ဢၼတ်ႉတ။ ဢႅဝ်ၵဝ်ၸဵပ်း ဢႅဝ်ၵဝ်ၼၼ်ႉဢမ်ႇမီး၊ ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇပၼ်လႆႈ ဢၼတ်ႉတ။ ၵူၼ်ႈၵဝ်ၸဵပ်း ၵူၼ်ႈၵဝ်ၼၼ်ႉဢမ်ႇမီး၊ ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇပၼ်လႆႈ ဢၼတ်ႉတ။ ၶႃၵဝ်ၸဵပ်း ၶႃၵဝ်ၼၼ်ႉဢမ်ႇမီး၊ ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇပၼ်လႆႈ ဢၼတ်ႉတ။ ဢၼ်ၼႆႉ ႁဝ်းဝၢင်းၼင်ႇၼႆ တီႈမၼ်းမီးႁူဝ် မီးၶႃ မီးမိုဝ်း ပေႃးမီးႁူဝ် မီးၶႃ မီးမိုဝ်းၼႆႉ ဢမ်ႇလႆႈ၊ မၼ်းတေပဵၼ်ဢတ်ႉတ ငဝ်ႈဢၵျွင်းတုၵ်ႉၶ ႁဵတ်းၵၢၼ်ယူႇတီႈၼႆႈ။ ၵေႃႈၼႆ တေႃႇထိုင်မႃးတီႈၸႂ်ဢႃႈ၊ ပေႃးၸုၼ်ႉတူဝ်လႄႈ ၵေႃႈမႃးတီႈၸႂ်ဢႃႈ၊ ၸႂ်ၵဝ်ၸဵပ်း ၸႂ်ၵဝ်တေပုတ်း ၸႂ်ၵဝ်တေၶၢတ်ႇယဝ်ႉဢႃႈ ၶၢၼ်ၸႂ်ၼႃႇဝႃႈ။ ယူႇယူႇၸိူင်ႉၼႆတႄႉ ၵမ်းၼႃႈလူင်း ယေႃးၵႃႇၼႆႉ ပဵၼ်ၼႆယဝ်ႉၼႆႉ၊ ၸႂ်တေပုတ်းတေၶၢတ်ႇၼႆယဝ်ႉ၊ လိူတ်ႈတေသုင်ၼႆယဝ်ႉၼႆႉ၊ ဢၼ်ၼႆႉ မၼ်းထၢင်ႇၵႂႃႇ ၵူႈၸိူဝ်ႉၵူႈလွင်ႈ။ ဢတ်ႉတမၼ်းသေႃႇသူၼ်းၼႃႇ ဝႃႈမၼ်းပဵၼ်ၸႂ်ၵဝ် ၸႂ်ၵဝ်ၸဵပ်း ၸႂ်ၵဝ်တေပုတ်းယဝ်ႉ ၸႂ်ၵဝ်တေၶၢတ်ႇယဝ်ႉ။ ၸႂ်ၵဝ်ၸဵပ်း ၸႂ်ၵဝ်ၼၼ်ႉဢမ်ႇမီး၊ ၸဵပ်းၼၼ်ႉမီး၊ ၸဵပ်းမၼ်းပဵၼ်တုၵ်ႉၶ တုၵ်ႉၶဢမ်ႇပၼ်လႆႈ ဢၼတ်ႉတ။ ဢၼ်ၼႆႉ ဢဝ်ငဝ်ႈဢၵျွင်းသုၶ တေႃႇတိုၵ်းသႂ်ႇ ငဝ်ႈဢၵျွင်းတုၵ်ႉၶလူင်ဢႃႈ။ ငဝ်ႈဢၵျွင်းတုၵ်ႉၶ သမ်ႉဝႃႈပဵၼ်ၸႂ်ၵဝ်၊ ငဝ်ႈဢၵျွင်းသုၶ သမ်ႉဝႃႈဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ၵေႃႈၼႆ ၵဝ်ၸဵပ်းၼႃႇၼႆႉ ၵဝ်ၸဵပ်း ၵဝ်ၼႆႉ ၵဝ်ၼႆႉမၼ်းဢမ်ႇမီး၊ ၸဵပ်းၼႃႇၼႆႉ မၼ်းပဵၼ်တုၵ်ႉၶ၊ တုၵ်ႉၶၼႆႉ မၼ်းဝႃႈလႆႈပဵၼ်ဢၼတ်ႉတ။ ဢၼ်ၵဝ်ၸဵပ်း ၵဝ်ၸဵပ်းၼႆႉ ပဵၼ်ဢတ်ႉတ ပဵၼ်ငဝ်ႈဢၵျွင်းတုၵ်ႉၶၼင်ႇၵဝ်ႇ။ ၸဵပ်းၼႆႉ မၼ်းပဵၼ်တုၵ်ႉၶ၊ တုၵ်ႉၶၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဝၢင်းၸိူင်ႉၼႆ။ ပေႃးယဝ်ႉၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်း ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းၵူဝ်ပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ထမ်းမီးႁႂ်ႈႁၼ် ထမ်းၸႂ်ႁႂ်ႈႁူႉ။ ထမ်းမီးႁႂ်ႈႁၼ်ၼႆႉ ႁၼ်သင်၊ တူဝ်ၸႂ်ၸဵပ်းၼႆႉ မၼ်းပဵၼ်တုၵ်ႉၶ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်။ ၸဵပ်းၵဝ် မၼ်းပဵၼ်တုၵ်ႉၶၵူၺ်း။ ထမ်းမီးႁၼ် ထမ်းၸႂ်ႁူႉ ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈ တီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတသၽေႃးၼႆ။ ဢၼ်ၼႆႉ ႁဝ်းဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ထမ်ႇမတြႃးမၼ်းပေႃႇမႃးတၢင်းလႂ် ၵႂႃႇႁၼ်ၽိတ်းပိူၼ်ႈၼႆၵေႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတ။ ပေႃးမႃးႁၼ်တူဝ်ၵဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးမႃးႁၼ်ၸႂ်ၵဝ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃးဝႃႈမႃးႁၼ်ၸဵပ်းၵဝ်ၼႆၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ၵွပ်ႈပိူဝ်ႈဝႃႈ ဢႃႇရမ်ႇမၼ ဢႃႇရူမ်ႇတူဝ်ၼႆႉၼႆႉ မၼ်းပဵဝ်ႇၵႂႃႇပဵဝ်ႇမၼ်း မၼ်းၶၢႆႉၵႂႃႇၶၢႆႉမႃး။ ဢၼ်ၼႆႉႁဝ်း ဢႃႇရူမ်ႇ ဢႃႇရမ်ႇမၼ။ ပေႃးဝႃႈၵႂၢမ်းတႆးႁဝ်းၼႆႉၵေႃႈဝႃႈ ထၢတ်ႈႁူႉၼႆႉ ထၢတ်ႈႁူႉတူဝ်ၼႆႉၼႆႉ မၼ်းပဵဝ်ႇၵႂႃႇပဵဝ်ႇမႃး တိင်ႇပဵဝ်ႇၵႂႃႇပဵဝ်ႇမႃး တၢင်ႇတိၵ်းတိၵ်း။ ၼႆႉၵေႃႈ ႁဝ်းပေႃးႁူႉႁၼ်တၼ်းၸွမ်းမၼ်း ထမ်ႇမတြႃး ဢတ်ႉတတီႈမၼ်းပေႃႇၵိူတ်ႇၶိုၼ်ႈမႃးတၢင်းလႂ်ၵေႃႈ ႁႂ်ႈႁဝ်းဢဝ် ဢၼတ်ႉတသၽေႃး တတ်းႁႂ်ႈႁဵတ်ႇႁၢင်ႈဢဝ် ဢၵျွင်းတုၵ်ႉၶၼၼ်ႉ ႁႂ်ႈပေႃးလပ်းယဵၼ်ႁၢႆၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း။ ဢၼ်လႂ်တီႈမၼ်းပေႃႇမႃးတၢင်းလႂ်သေဢမ်ႇဝႃႈၼႆၵေႃႈ ႁႂ်ႈႁဝ်းတိုၼ်ႇႁူႉတူဝ်သေႇသေႇ ယဝ်ႉၵေႃႈ ႁႂ်ႈဢဝ်ဢၼတ်ႉတသၽေႃးလႄႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႆ ၵွႆးၵွႆးဝူၼ်ႉ ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ်ၼႆၵေႃႈ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။